ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်မုင်ႈမွင်းၼၼ်ႉ ယႃႇလိုမ်းၼႃႈ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 1 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းဢင်းၵၢၼ်း တီႈ 4 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမတြႃးၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ မိုဝ်းသွင်ၶွၼ် တၢင်ႇတၵ်းဝႆႉတူဝ်ႁဝ်း သိုဝ်ႈသိုဝ်ႈ ယႃႇပေၵဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ် သေၼၼ်ႉၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပဵၼ်လူႉ ၼၼ်ႉၵေႃႈ ပွင်းၵိူတ်ႇ ဝႅပ်ႈတၢႆ။ တီႈတႄႉမၼ်းၵေႃႈ ပဵၼ်ၶေႃႈၵႂၢမ်းဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဝႃႈၵႂၢမ်းႁၢင်ႈၸႃႉတႄႉၼႆၵေႃႈ ၵိူတ်ႇတၢႆ၊ ၵႂၢမ်းႁၢင်ႈလီတႄႉၼႆၵေႃႈ ပဵၼ်ယဝ်ႉလူႉ။ တီႈတႄႉမၼ်းၵေႃႈ ၵိူတ်ႇပဵၼ် ယဝ်ႉၵေႃႈလူႉတၢႆ။ ဢၼ်ၼႆႉႁဝ်းပွင်ႇၸႂ်ၵေႃႈယဝ်ႉ ၵေႃႈၸၢင်ႈတိုဝ်းၵမ်ၵႂႃႇ။ မၢင်ၽွင်ႈမၢင်ပွၵ်ႈၼႆႉၵေႃႈ ႁဝ်းလီထၢင်ႇဝႃႈ ဢဝ်လွင်ႈၵိူတ်ႇလွင်ႈတၢႆမႃးပဵၼ်လွင်ႈလဵၼ်ႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ယဝ်ႉၵေႃႈဝႃႈ ၸွင်ႇဝၼ်းလင် တီႈႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉယႃႇ ႁဝ်းၵေႃႈ ၶိတ်းထၢင်ႇဝႃႈ ႁဝ်းပေႉလႆႈႁဵတ်းသင်ဝႆႉ တၢင်းလင် ပူၼ်ႉမႃးၼၼ်ႉၼႆႉ မၢင်ၽွင်ႈမၢင်ပွၵ်ႈၵေႃႈ ဝူၼ်ႉၶုၵ်းၸႂ်လႆႈယူႇ ၶႂ်ႈႁူႉလွင်ႈဢၵျွင်းဝၼ်းလင်ၼင်ႇၵဝ်ႇ။ သမ်ႉဢၼႃႇၵၢတ်ႈတၢင်းၼႃႈၼၼ်ႉ သမ်ႉတေလႆႈပဵၼ်သင် တေလႆႈၸၢမ်ႇသင်ၼႆၵေႃႈ မၢင်ၽွင်ႈမၢင်ပွၵ်ႈၼႆၵေႃႈ လွမ်ၶႂ်ႈႁူႉၼင်ႇၵဝ်ႇ။ ဢၼ်ႁူႉဢမ်ႇႁူႉၼႆႉ မၼ်းဢမ်ႇၸႂ်ႈဝႃႈပဵၼ်လမ်ႇလွင်ႈ ဢမ်ႇၸႂ်ႈဝႃႈပဵၼ်ပိူင်လူင်မၼ်း။ ဢၼ်မၼ်းႁူႉလႆႈလီလီၼၼ်ႉ ဢၵျွင်းဝၼ်းလင်ၼၼ်ႉၵေႃႈ ႁဝ်းၵေႃႈၵိူတ်ႇတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ ပဵၼ်သင်ၵေႃႈယဝ်ႉယႃႇ ၵိူတ်ႇယဝ်ႉတၢႆယူႇတိၵ်းတိၵ်းၼၼ်ႉၼႃႇ။ ၸွင်ႇလီဝႃႈ သင်ဝႃႈႁဝ်းမီးပၢႆးဝူၼ်ႉ ၶႂ်ႈႁူႉလွင်ႈဢၵျွင်းဝၼ်းလင် ႁဵတ်းသင် လႆႈႁဵတ်းသင်ဝႆႉ လႆႈပဵၼ်သင်ဝႆႉ ဢမ်ႇလူဝ်ႇလင်ႇလေႇသူင်သႆႇ ဢမ်ႇလူဝ်ႇထၢင်ႇၽိတ်းထၢင်ႇပိူင်ႈ ႁဝ်းၵေႃႈလႆႈႁဵတ်းဢၵျွင်းၵိူတ်ႇတၢႆၼၼ်ႉၼႃႇ။ ဢၼႃႇၵၢတ်ႈၼၼ်ႉၼေႃႈ သမ်ႉတေပဵၼ်သင် တေၵိူတ်ႇတၢႆၼၼ်ႉၼႃႇ။ ပေႃးတၢႆၵေႃႈႁူႉဝႃႈၵိူတ်ႇယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၵိူတ်ႇတၢႆ ၵိူတ်ႇတၢႆၼၼ်ႉ မၼ်းပဵၼ်တုၵ်ႉၶ။ ပေႃးဢမ်ႇမီးၵိူတ်ႇၵေႃႈ ဢမ်ႇမီးတုၵ်ႉၶ၊ ပေႃးဢမ်ႇမီးတၢႆၼႆၵေႃႈ ဢမ်ႇမီးတုၵ်ႉၶ။ ၼႆႉ ဢၼ်ၵိူတ်ႇတၢႆၼႆႉ ပဵၼ်တုၵ်ႉၶယူႇတိၵ်းတိၵ်း၊ ႁႃမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈ ဢမ်ႇမီးပွၵ်ႈ။ ၸွင်ႇတေဝႃႈ မၼ်းပဵၼ်တူဝ်တုၵ်ႉၶသၸ်ႉၸႃႇ၊ တုၵ်ႉၶတီႈမၼ်းမီးတႄႉ။ ၸွင်ႇတေဝႃႈ တိုတ်ႉၸၼ်မႃးယူႇတီႈၼႆႈ ႁိုဝ်မႃးယူႇတီႈၼႆႈ ၼႆႉ ၸွင်ႇတေဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တိုၼ်ႇႁူႉတူဝ်သေႇသေႇ။ ဢမ်ႇလပ်း ဢမ်ႇလူင် ဢမ်ႇတၢႆ ဝူၼ်ႉယူႇလွင်ႈတၢင်းလင် တီႈမၼ်းယဝ်ႉ၊ ဝူၼ်ႉယူႇလွင်ႈတၢင်းၼႃႈ တီႈမၼ်းမိူၼ်ၼင်ႇၵူၼ်းၼွၼ်းလပ်း၊ သမ်ႉဝူၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ မိူၼ်ၼင်ႇၵူၼ်းတႃတၼ်။ ဝိပသ်သၼႃႇၼႆႉ ဢမ်ႇၸႂ်ႈၸိူင်ႉၼၼ်။ ဝိပသ်သၼႃႇၼႆႉ တေလႆႈတိုၼ်ႇႁူႉတူဝ်သေႇသေႇ။ မီးသင်ၵေႃႈ ႁၼ်သၽေႃးတီႈမၼ်းပဵၼ်တႄႉ၊ ဝူၼ်ႉႁၼ်သၽေႃးတီႈမၼ်းပဵၼ်တႄႉ။ ၼႆႉႁဝ်းဝႃႈ ဝိပသ်သၼႃႇ တိုၼ်ႇႁူႉတူဝ်သေႇသေႇ။ မိူၼ်ၼင်ႇဝႃႈ ႁဝ်းဝႃႈ ပေႃးႁဝ်းၶဝ်ႈယဝ်ႉၼႆ ဢမ်ႇႁႂ်ႈဢွၵ်ႇ၊ ၵေႃႈႁဝ်းၸၢမ်းတူၺ်း ႁဝ်းထူၺ်ႈၸႂ်ၶဝ်ႈၵူၺ်းၼႆ ဝီႈၶိုၼ်းထူၺ်ႈၸႂ်ဢွၵ်ႇ၊ ၵမ်းၼႆႉ ႁဝ်းထူၺ်ႈၸႂ်ဢွၵ်ႇၵူၺ်းၼႆ ၶိုၼ်းထူၺ်ႈၸႂ်ၶဝ်ႈ။ တွင်ႉမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ၊ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်း။ သင်ဝႃႈႁဝ်းဢုပ်ႉပိူင်ႇလႆႈ၊ သင်ဝႃႈၶဝ်ႈယဝ်ႉဢမ်ႇဢွၵ်ႇ တၢႆဢႃႈ၊ သင်ဝႃႈဢွၵ်ႇယဝ်ႉဢမ်ႇၶဝ်ႈ တၢႆဢႃႈ။ သင်ဝႃႈတွင်ႉတီႈမၼ်းပွင်းယူႇၼၼ်ႉၼႆ ပေႃးမၼ်းဢမ်ႇဝႅပ်ႇၵေႃႈ တၢႆဢႃႈ။ တွင်ႉတီႈမၼ်းဝႅပ်ႇယူႇၼၼ်ႉၼႆ ပေႃးဢမ်ႇပွင်းၵေႃႈတၢႆ၊ ပေႃးတၢႆၵေႃႈၵိူတ်ႇ၊ ၼႆၸင်ႇလႆႈဝႃႈ ၵိူတ်ႇတၢႆ။ မၢၵ်ႇၽဝ်ႇမၢၵ်ႇပွၵ်ႈၼႆႉ ႁဝ်းၵေႃႈတေႁူႉဝႃႈ ၵိူတ်ႇတၢႆပဵၼ်သင်၊ ဢဝ်လွင်ႈၵိူတ်ႇတၢႆ မႃးပဵၼ်လွင်ႈၶွင်လဵၼ်ႈ။ မၼ်းၵေႃႈဢမ်ႇၸႂ်ႈဝႃႈပဵၼ်လွင်ႈၶွင်လဵၼ်ႈၼင်ႇၵဝ်ႇ၊ မၼ်းပဵၼ်လွင်ႈတႄႉၼၼ်ႉၼႃႇ၊ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉၼၼ်ႉၼႃႇ။ ပေႃးမိူဝ်ႈလႂ်ၵိုတ်းလူမ်းႁၢႆၸႂ်ၵေႃႈ မိူဝ်ႈၼၼ်ႉၼႃႇ တၢႆယဝ်ႉ ၵႂႃႇဝႃႈၸၢတ်ႈၼႃႈ။ ပေႃးတၢႆယဝ်ႉ တေလႆႈၵႂႃႇၵိူတ်ႇမႂ်ႇယဝ်ႉ၊ ၸင်ႇတေဝႃႈၵိူတ်ႇတၢႆ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ၊ ဢမ်ႇႁူႉဝႃႈၵႃႈႁိုဝ်။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ၼႂ်းတူဝ်ၶၼ်ႇထႃႇႁဝ်းၼႆႉ မၼ်းၵေႃႈတိုၼ်းၵိူတ်ႇတၢႆယူႇသေႇသေႇၼင်ႇၵဝ်ႇ။ တီႈမၢၵ်ႇႁူဝ်ၸႂ်လူင်မၼ်းၼႆႉၵူၺ်း မၼ်းပႆႇၵိူတ်ႇတၢႆတိူဝ်ႉၵႃႈႁဝ်းဝႃႈ။ မၼ်းၵိူတ်ႇတၢႆၵေႃႈ မၼ်းယင်းတိုၼ်ႇယူႇ၊ ၵိူတ်ႇယူႇ တၢႆယူႇ မၼ်းၵေႃႈယင်းတင်ႈယူႇ၊ မၼ်းၵေႃႈယင်းပဵၼ်တီႈပိုင်ႈဢိင် ပဵၼ်တီႈလိုဝ်ႈသဝ်းယူႇ ၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ ၵူၺ်းၵႃႈ ၼႂ်းၼိူဝ်ႉၼင်ဢဵၼ်လုၵ်ႈႁဝ်းၸိူဝ်းၼႆႉ လူႉပင်းယူႇတိၵ်းတိၵ်းၵေႃႈ ၵူၼ်ႇယူႇတိၵ်းတိၵ်း မိူၼ်ၼင်ႇၾူၼ်တူၵ်းမႃးယူႇ တိုင်းဝၼ်းတိုင်းဝၼ်းၼၼ်ႉၼႃႇ၊ မိူၼ်ၼင်ႇၾူၼ်တူၵ်းမႃး တိုင်းဝၼ်းတိုင်းၶိုၼ်း။ မိူၼ်ၼင်ႇလွႆလိၼ်ႁူၼ်ၼၼ်ႉၼၼ်ႉၼႆႉ ၵွႆးၵွႆးၸိုမ်း ၵွႆးၵွႆးယွတ်ႇ ၵွႆးၵွႆးလႆၵႂႃႇ။ ၵူၺ်းၵႃႈ ႁဝ်းဢဝ်တႃၼိူဝ်ႉတူၺ်းၶဝ်ႈၵႂႃႇတႄႉ မၼ်းၵေႃႈဢမ်ႇႁၼ်ၵႃႈ။ ႁဝ်းမႃးသွၼ်ႇတူၺ်းလီလီ ႁဝ်းဝႃႈ ၵၢပ်ႈပၢၼ်ႁဝ်း မိူဝ်ႈၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တီႈ ဢႃႇယုဢသၢၵ်ႈသၢႆၸႂ်ၼႆႉ ပွတ်းတီႈသုတ်း။ ပေႃးတေဝႃႈတႄႉ မၼ်းပဵၼ်ၵၢပ်ႈလူင်တႄႉတႄႉၼၼ်ႉၼႃႇ။ ၼႆႁဝ်းဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉပွင်ႇၵိူတ်ႇၶိုၼ်ႈမႃးၼၼ်ႉ ၵၢပ်ႈၶၢဝ်းယၢမ်းၼၼ်ႉၼၼ်ႉ ဢႃႇယုဢသၢၵ်ႈၵူၼ်းၼႆႉ မီးယူႇ 120 ပီ။ ဝၢႆးသေ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆႉ ဢႃႇယုဢသၢၵ်ႈၵူၼ်းၼၼ်ႉ 100 ပီ သမ်ႉယွမ်း 1 ပီ၊ 100 ပီ သမ်ႉယွမ်း 1 ပီၼႆႉ ႁဝ်းဝႃႈ တင်ႈတႄႇဝၼ်းၼၼ်ႉ တေႃႇထိုင်ဝၼ်းၽွင်းယၢမ်းလဵဝ်ၼႆႉ ပူၼ်ႉမႃးယူႇ 2564 ၼႆလႄႈ ၼႂ်း 2500 ၼၼ်ႉၼႆႉၵေႃႈ လူတ်းလူင်း ထႅင်ႈ 25 ပီ။ 60 ၼႆႉ ႁဝ်းဝႃႈ 64 ၵေႃႈ ထႅင်ႈၼႆႉ မွၵ်ႈ 36 ၵေႃႈ မၼ်းတေလူတ်းလူင်းထႅင်ႈပီၼိုင်ႈ။ မၼ်းၵေႃႈတေမိူၼ်ၼင်ႇဝႃႈ လူတ်းလူင်းယူႇ လူင်းယူႇ တင်းမူတ်းတင်းသဵင်ႈၼၼ်ႉ 26 ပီ။ ပေႃး 26 ပီၼႆၸိုင်ၼႆႉ ၵူၼ်းဢႃႇယုဢသၢၵ်ႈ ၽွင်းယၢမ်းမိူဝ်ႈလဵဝ်ၼၼ်ႉ ၼမ်တီႈသုတ်းၵေႃႈ မီးမွၵ်ႈ 90 ပၢႆ ၵေႃႈတေလႆႈတၢႆဢႃႈ။ ၼႆႉ မၼ်းတေလူတ်း မၼ်းတေတၢမ်ႇလူင်းတိၵ်းတိၵ်း ဢႃႇယုဢသၢၵ်ႈသၢႆၸႂ်ၵူၼ်း။ ၼႆႉႁဝ်းၵေႃႈ သမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်းၵေႃႈ တေလႆႈပဵၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉ ပိူၼ်ႈတိုၵ်းၵၼ် လွင်ႈဢႃႇဝုထ ပိူၼ်ႈတိုၵ်းၵၼ်။ ပေႃးတေဝႃႈ မိူင်းလူင်မိူင်းယႂ်ႇဝႃႈတႄႉတႄႉ ပေႃးတေဝႃႈတႄႉ ပိူၼ်ႈတိုၵ်းၵၼ်လွင်ႈပၢႆးမၢၵ်ႈမီး ပၢႆးၶိုၼ်ႈယႂ်ႇ ပၢႆးမၢၵ်ႈမီး။ တီႈတႄႉမၼ်းၵေႃႈ ဢမ်ႇလႆႈဝႃႈၶိုၼ်ႈယႂ်ႇလူး။ ပေႃးတေဢဝ်ၼႂ်းထမ်းဝႃႈတႄႉ မၼ်းယႂ်ႇၵႃႈႁိုဝ် မၼ်းမီးမိူဝ်ႈသုတ်းမိူဝ်ႈပေႃးလႄႈ တေလႆႈဝႃႈ ဢမ်ႇၶိုၼ်ႈယႂ်ႇၼင်ႇၵဝ်ႇ။ တီႈယူႇတီႈသဝ်းတႄႉ မၼ်းၵေႃႈ မၼ်းလႅၵ်ႈလၢႆႈၶၢႆႉမႃး ပဵၼ်လၢႆၸိူဝ်ႉလၢႆလွင်ႈၼႆၶႃႈ ႁဝ်းဝႃႈ။ ၵေႃႈၼႆ ဢၼ်လႂ်ၵေႃႈ ၼမ်ႉလိၼ်ႁိၼ်ၽႃၵေႃႈ မၼ်းပဵၼ်ႇၵႂႃႇ။ သႂ်ႇမဵဝ်းတီႈဢၼ်မၼ်းၸဵဝ်းယႂ်ႇၸဵဝ်းၶိုၼ်ႈဝႆးဝႆးၼႆႉ မၼ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ။ ၵူၼ်းတီႈႁဵတ်းဢွၵ်ႇမႃးၼၼ်ႉၵေႃႈ မၼ်းၵေႃႈဢမ်ႇႁူႉလမ်ႁူႉလီ၊ မၼ်းၵေႃႈၸၢမ်းတူၺ်းၼၼ်ႉၼႃႇ ပဵၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉ မိူၼ်ၼင်ႇ ၽၵ်းယိူဝ်ႈၼၢင်းၶဵဝ် ၵူႈၸိူဝ်ႉၵူႈလွင်ႈၼႆႉၵေႃႈ ပိူၼ်ႈဢဝ်ယႃႁဵတ်းယူႇတိၵ်းတိၵ်းၼၼ်ႉၼႃႇ။ တေႃႇၼင်ႇၵူၼ်းၼႆႉ ပိူၼ်ႈယင်းၸၢမ်းဢႃႈ၊ ႁဝ်းဝႃႈသတ်းၼႆႉ ပိူၼ်ႈၸၢမ်းလႆႈဢႃႈၼႃႇ။ တႃႇတေႁႂ်ႈၵိူတ်ႇမႃးပဵၼ်လုၵ်ႈၵူၼ်းယိင်းၵူၼ်းၸၢႆးဢႃႈ ယၢင်ႇၸိူဝ်းၼႆႉၵေႃႈ ၵူၼ်းၵေႃႈႁဵတ်းလႆႈဢႃႈ။ ၶႂ်ႈလႆႈမွၵ်ႈလၢႆၵေႃႉၼႆႉၵေႃႈ ပိူၼ်ႈပေႃးႁဵတ်းလႆႈဢႃႈ။ ၵူၺ်းၵႃႈ ၵိုင်ႉၵၢင်ႉၼႆႉ ႁႂ်ႈမၼ်းၵိူတ်ႇၵမ်းလဵဝ်ၼႆႉၵေႃႈ ယင်းဢမ်ႇပႆႇၸၢင်ႈဝႃႈတိူဝ်ႉၼၼ်ႉၵႃႈ။ ၵူၺ်းၵႃႈ ၼႂ်းၼၼ်ႉၼႃႇ ၵေႃႈဝႃႈ ၵူၼ်းႁဝ်းၼႂ်းၽွင်းယၢမ်းလဵဝ်ၼႆႉ မၼ်းၼမ်ပူၼ်ႉတီႈပူၼ်ႉတၢင်းၼႃႇ ၼႂ်းလူၵ်ႈ မႃးတိၵ်းတိၵ်း လုၵ်ႉတီႈလႂ်ၵေႃႈ မႃးမူတ်းမူတ်း ယူႇလႆႈလႄႈ ဢႃႇယုဢသၢၵ်ႈသၢႆၸႂ်ႁဝ်းၼႆႉ ၽွင်းၵၢပ်ႈပၢၼ် ၽွင်းယၢမ်းလဵဝ်ၼႆႉ မၼ်းပဵၼ်ဢႃႇယုဢသၢၵ်ႈတီႈပွတ်းတႄႉတႄႉ။ မိူဝ်ႈမၼ်း ႁဝ်းႁူႉဝႃႈ မၼ်းပွတ်းယူႇၸိူင်ႉၼၼ်တႄႉတႄႉၼႆႉ ႁဝ်းဝႃႈ ၵၢပ်ႈပၢၼ်မိူဝ်ႈႁဝ်းၼႆႉ တီႈၸိုဝ်ႈၵေႃႈ ယူႇလႆႈမွၵ်ႈ 90 ပၢႆ၊ ႁဝ်းဝႃႈ 90 ပၢႆၵေႃႈ ပေႃးၶႂ်ႈလိူဝ်ၸႂ် ႁဝ်းဝႃႈ ယူႇဢႆႈမွၵ်ႈ 70-80 ဢၼ်ၼႆႉၵေႃႈ ပေႃးၵႂႃႇမွၵ်ႈ 90 တႄႉၵေႃႈ ၶၢၼ်ၸႂ်ယူႇၼင်ႇၵဝ်ႇ။ ၶၼ်ႇထႃႇၼႆႉ မၼ်းၼၵ်းလူင်ဢႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇႁႃဝႆႉ လူဝ်ႇလႆႈၽင်ဝႆႉၼႂ်းလိၼ်။ ၽင်ဝႆႉၼႂ်းလိၼ်ၼႆႉ ပွင်ႇဝႃႈ ဢဝ်ၵႂႃႇၸၢတ်ႈၼႃႈၼၼ်ႉၼႃႇ။ တီႈၵႄႇသုတ်းမၼ်းၼႆႉၵေႃႈ ႁဝ်းလူဝ်ႇၽင်ဝႆႉတီႈလွင်ႈတၢင်းလီၵုသူဝ်ႇ။ လွင်ႈတၢင်းလီၵုသူဝ်ႇၼႆႉ ႁဝ်းဝႃႈ ၵုသူဝ်ႇဢၼ်တီႈမၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ပဵၼ်မၼေႃးၵုသူဝ်ႇၵႃႈ ႁဝ်းဝႃႈ ၵုသူဝ်ႇဝိပသ်သၼႃႇၵႃႈ။ ဢၼ်ၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ လိူဝ်သေၼၼ်ႉၼႆႉ မၼ်းမီးယၢင်ႇဝႆႉၵေႃႈ မၼ်းတေလူႉ တေပင်း တေၵွႆၵူၺ်းၼင်ႇၵဝ်ႇ။ ပေႃးမၼ်းဢမ်ႇမီးၵူၼ်းလုမ်းလႃး ဢမ်ႇမီးၵူၼ်းပတ်း ၵူၼ်းၽဵဝ်ႈ ၵူၼ်းသင်ၵေႃႈ လွင်ႈၵူႈၸိူဝ်ႉၵူႈလွင်ႈတႄႉ။ ၵူၺ်းၵႃႈ လွင်ႈၵုသူဝ်ႇတၢင်းၸႂ်ၼႆႉ ၵုသူဝ်ႇလွင်ႈဝိပသ်သၼႃႇၼႆႉ ၼိုင်ႈ ဢွၼ်ႁႂ်ႈႁဝ်းပူၼ်ႉလွတ်ႈၵႃႈ။ သွင်မႃးၼႆႉ ပေႃးႁဝ်းပူၼ်ႉလွတ်ႈယဝ်ႉၼႆ ၸၢင်ႈၸိူဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းႁဝ်းၼႆၵေႃႈ ႁဝ်းၵေႃႈၸၢင်ႈဝွၵ်ႇၸၢင်ႈလၢတ်ႈ ႁဝ်းၵေႃႈၸၢင်ႈဢဝ်ၶဝ်ပူၼ်ႉလႆႈၼင်ႇၵဝ်ႇ။ ၵေႃႈတေလႆႈဝႃႈ မၼ်းပဵၼ်ၵုသူဝ်ႇတီႈမၼ်းလႅၵ်ႈလၢႆႈၶၢႆႉ ၵေႃႈပဵၼ်ဢၼ်လီၶတ်းၸႂ်ယူႇတႄႉတႄႉၼၼ်ႉၼႃႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ၵၢပ်ႈပၢၼ်တီႈ ဢႃႇယုဢသၢၵ်ႈသၢႆၸႂ် တိုၵ်ႉလူင်းယူႇတိၵ်းတိၵ်း။ တၢၼ်ႇမၼ်းတေၶိုၼ်ႈၼႆႉ ဢမ်ႇမီးဢႃႈ။ 100 ပီယွမ်း 1 ပီၼႆႉ တေလူင်းတေႃႇထိုင် 10 ပီ။ တီႈႁဝ်းဝႃႈၼႆႉ 90 ၵေႃႈ ၼႆႉထၢင်ႇမွၵ်ႈ 7,500 ပီတၢင်းၼႃႈၼႆႉ ဢႃႇယုဢသၢၵ်ႈၵူၼ်းၼႆႉ တေမီးမွၵ်ႈ 10 ပီ။ မိူဝ်ႈၶၢဝ်းယၢမ်းၼၼ်ႉၼႃႇ ၵူၼ်းၼႆႉ မိူၵ်ႈလိူင်ႈတီႈသုတ်းဢႃႈ၊ ဢမ်ႇႁူႉပေႃႈ ဢမ်ႇႁူႉမႄႈ။ ၵိူတ်ႇမႃးၵေႃႈ ပိုင်ႈပႃးဢႃသႆ မိူၼ်ၼင်ႇသတ်းဝႆႉၼင်ႇၵဝ်ႇ ၶဝ်ဝႃႈၸိူင်ႉၼၼ်ဝႃႈၼၼ်။ ထိုင်ၶၢဝ်းယၢမ်းၼၼ်ႉမႃး ဢမ်ႇမီးဢႃႈ သႃႇသၼႃႇ မုၼ်ၸဝ်ႈပဵၼ်ၸိူင်ႉႁိုဝ် မၼ်းတေၵွႆႈၵွႆႈၵဝ်ႇသဝ်ႈဝဝ်းမွင်ၵႂႃႇ။ ပေႃးဝႃႈပူၼ်ႉ 5,000 ပီ ထႅင်ႈ 2,000 ပီပၢႆမႃးတၢင်းၼႃႈၼႆႉ ၵေႃႈၼႆ ပေႃးဝႃႈမၼ်းၸႂ်ၵူၼ်းမၼ်းတၢမ်ႇယဝ်ႉၼႆ မၼ်းဢမ်ႇႁူႉပေႃႈ ဢမ်ႇႁူႉမႄႈ ဢမ်ႇႁူႉပီႈ ဢမ်ႇႁူႉၼွင်ႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း မိူၼ်ၼင်ႇသတ်းၵူၺ်း။ ၵေႃႈၼႆၼႆႉ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆ ၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးသိၼ် ဢမ်ႇမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢမ်ႇမီးသိၼ်သီႇလ ၸိုၼ်ႈသႂ်ယူႇၼႂ်းမၢၵ်ႇႁူဝ်ၸႂ် ဢႃႇယုဢသၢၵ်ႈၵူၼ်းၵေႃႈပွတ်းဝႃႈ ၼင်ႇၼၼ်ၼင်ႇၵဝ်ႇ။ သိၼ်ၼႆႉၵေႃႈ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ သိၼ် သမႃႇထိၼႆႉ ပိၺ်ႇၺႃႇၼႆႉ ပဵၼ်ၶွင်ၽြႃးပဵၼ်ၸဝ်ႈ၊ သီႇလလႄႈ သမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ပေႃးမီးသိၼ် မီးသမႃႇထိၼႆႉၵေႃႈ ဢႃႇယုဢသၢၵ်ႈသၢႆၸႂ်ၵူၼ်းၼႆႉယၢဝ်း။ ၵွပ်ႈပိူဝ်ႈဝႃႈ ၸႂ်ၼႆႉပဵၼ်ႁႅင်းယႂ်ႇ။ ၵေႃႈၼႆ ပေႃးၸႂ်မၼ်းလီမႃး ၸႂ်ယူႇ မၼ်းၶိုၼ်ႈယႂ်ႇတၢင်းၼွၵ်ႈၼႆႉ မၼ်းၼႃႇ မၼ်းတေၶိုၼ်ႈယႂ်ႇမွၵ်ႈၵႃႈႁိုဝ်ၼႆ တႄႉႁဝ်းၵေႃႈဢမ်ႇႁူႉၼႃႇ။ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉ ဢၼ်လႂ်ၵေႃႈပဵၼ်တီႈဢၼ်မၼ်းငၢႆႈလူမ်လူမ်ၸႂ်ၸႂ်မႃး။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းမိူဝ်ႈပူၼ်ႉမႃးတႄႉ ပိူၼ်ႈဝိၼ်လႆႈပဵၼ်ၵေႃႉ ႁဝ်းဝႃႈ ပိူၼ်ႈသၢၼ်လႆႈပဵၼ်ၵေႃႉၵႃႈ။ ပေႃးၽႂ်ႁဵတ်းလႆႈတြႃး ႁဵတ်းလႆႈဢၽိၺ်ႇၺၢၼ်ႇ သမထၵေႃႈ မေႃဝိၼ်မေႃသၢၼ်လႆႈ၊ ဝိပသ်သၼႃႇၵေႃႈ သင်ဝႃႈမၼ်းမီးၸိူဝ်ႉမီးၽၼ်းဝႆႉၼႆၵေႃႈ သမ်ႉမေႃဝိၼ်လႆႈၼင်ႇၵဝ်ႇ။ ပေႃးဢမ်ႇမီးၸိူဝ်ႉမီးၽၼ်းၼႆၵေႃႈ ဢမ်ႇဝိၼ်လႆႈၼင်ႇၵဝ်ႇ။ ၵူၺ်းၵႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈဝိၼ်ၵၼ် ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၵႃႈႁဝ်းဝႃႈ မၼ်းပိူင်ႈၵၼ်ၸိူင်ႉၼႆ။ တႃတိပ်ႉ ႁူတိပ်ႉ ႁဝ်းဝႃႈ ႁၼ်မွၵ်ႈၶႃႈၼႆႉၼႆႉ မၼ်းၵေႃႈ ပေႃးတေဢဝ်တၢင်းလင်ပူၼ်ႉမႃး မိူဝ်ႈ 20-30 ပီ ႁဝ်းဝႃႈ ၽူင်းၼႆႉၵေႃႈ ငၢႆႈငၢႆႈတေမီးၼင်ႇၵဝ်ႇ၊ မီးၵေႃႈ မီးငိုၼ်းတႄႉတႄႉၵေႃႈ မီးလႆႈၼင်ႇၵဝ်ႇ။ ယၢင်ႇမိူဝ်ႈလဵဝ်ၼႆႉ ပဵၼ်ၶွင်လဵၼ်ႈဝႆႉၼင်ႇၵဝ်ႇ၊ ပိူၼ်ႈယင်းတေပၼ်လၢႆၵၼ်ၵႄႈၼင်ႇၵဝ်ႇ။ ၵူႈပွၵ်ႈတႄႉ ၼႆႉ ဝၢၼ်ႈမိူင်းၵေႃႈ မၼ်းပဵၼ်ၸိူင်ႉၼႆမႃး မၼ်းၶိုၼ်ႈယႂ်ႇမႃး ၸႂ်ၵူၼ်းၼႆႉ မၼ်းၵေႃႈတၢမ်ႇ၊ မၼ်းၶိုၼ်ႈယႂ်ႇၼႂ်းဝတ်ႉထု ၶိုၼ်ႈယႂ်ႇၼႂ်း ႁွင်ႉဝႃႈ ရုပ်ႈပထမ်း ၼႂ်းၼႃႇမထမ်းၼႆႉ မၼ်းၶိုၼ်ႈယႂ်ႇ။ ဢၼ်ၼႆႉ ပေႃးမၼ်းပဵၼ်ၸိူင်ႉၼၼ်ၼႆ ႁိမ်ၵၼ်ၼႃႇ၊ ႁိမ်ဝၢၼ်ႈ ႁိမ်မိူင်းၵၼ် ႁိမ်ၵၼ်ပဵၼ်ယႂ်ႇၼႃႇ၊ ၶႃႈၵၼ် ႁႅမ်ၵၼ် ၶႃႈၸိူဝ်ႉၶႃႈၽၼ်းၵၼ်။ ပေႃးဝႃႈ ယုမ်ႇယမ်ၼပ်ႉထိုဝ်သႃႇသၼႃႇၼႆၼႆႉၵေႃႈ ႁႅမ်ပႅတ်ႈသဵင်ႈသဵင်ႈၼႆႉ။ ဢဝ်ၵၼ်မူၺ်ႉၵၼ်ၸိပ်း ပဵၼ်လၢၼ်ႉလၢၼ်ႉ ပဵၼ်သိပ်းလၢၼ်ႉ ပၢၵ်ႇလၢၼ်ႉ ႁဵင်လၢၼ်ႉပုၼ်ႉ ငၢႆႈငၢႆႈ။ ၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉ ထိုင်ၵူၼ်းၼႆႉ ဢႃႇယုဢသၢၵ်ႈသၢႆၸႂ်ၼႆႉ ယွမ်းလူင်းတိၵ်းတိၵ်း တေႃႇထိုင်ပေႃး 10 ပီၼႆႉၼႃႇ ၸိၼ်းၸႃႉတႄႉၼေႃႈ။ ၵိူတ်ႇမႃးဝၼ်းၼႆႉ ပေႃးယႂ်ႇ ႁဝ်းဝႃႈ ပေႃးမႃးထတ်းသၢင်တူၺ်းလီလီတႄႉ တေလႆႈဝႃႈ မၼ်းၵေႃႈမီးၶိူင်ႈႁဵတ်းမၼ်းၵႃႈႁဝ်းဝႃႈ။ တွၼ်ႈၼင်ႇသတ်းၼႆႉ မၼ်းယင်းႁဵတ်းလႆႈၼေႃႈ၊ လူဝ်ႇမီးပေႃႈမီးမႄႈဢႃႈ ဢူပ်းဝႆႉၵေႃႈ မၼ်းတိုၼ်းၵိူတ်ႇၶိုၼ်ႈမႃးပဵၼ်ၵူၼ်းႁဝ်းၵူၺ်း။ ၼႆႉၵေႃႈ တေမီး တေပဵၼ်လႆႈယူႇၼင်ႇၵဝ်ႇ။ တူၺ်းယဝ်ႉ ႁဝ်းဝူၼ်ႉတူၺ်း မၢင်ၽွင်ႈမၢင်ပွၵ်ႈ ၶႂ်ႈၵိူတ်ႇၼႃႇ ၵေႃႈၵိူတ်ႇတီႈမၢၵ်ႇၼမ်ႉတဝ်ႈၵေႃႈမီး၊ ၵိူတ်ႇၼႂ်းလွၵ်ႇဝူဝ်ၵေႃႈမီးၼႆႉ။ ပေႃးဝႃႈမၼ်းၸမ်ပဵၼ်လူဝ်ႇၵိူတ်ႇမႃးၼႆၵေႃႈ ၶႂ်ႈၵိူတ်ႇတီႈလႂ်ၵေႃႈ မၼ်းၵိူတ်ႇၼင်ႇၵဝ်ႇ။ ၼႃႇ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၸိုင် ၼႂ်းၸုမ်းၼိုင်ႈၼႆႉ သမ်ႉဝူၼ်ႉဝႃႈ ပေႃးႁဝ်းၵုမ်ႇၵႃႈႁိုဝ် ၸိူင်ႉၼႆ တိၵ်းတိၵ်းတႄႉ မၼ်းဢမ်ႇလႆႈဢႃႈ၊ မၼ်းတေမူၺ်ႉ တေၸိပ်းမူတ်းဢႃႈ ၵူၼ်းၼႆႉ။ ၸင်ႇတေၶဝ်ႈၵႂႃႇယူႇၼႂ်းထိူၼ်ႇၼႂ်းပႃႇ ၵျၢင်ႉၵမ်သိၼ် သီႇလ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵျၢင်ႉတိုဝ်းၵမ်သမထ ၼႆႉ ပေႃးယူႇယူႇၼႆႉၵေႃႈ ဢႃႇယုဢသၢၵ်ႈသၢႆၸႂ်ၵူၼ်းၼႆႉ သမ်ႉၶိုၼ်ႈထႅင်ႈမူတ်းၼႆႉ 100 ပီၶိုၼ်ႈ 1 ပီ 100 ပီၶိုၼ်ႈ 1 ပီ 100 ပီၶိုၼ်ႈ 1 ပီ ၶိုၼ်ႈတေႃႇထိုင်လၢႆဢသင်ႇၶႆႇ ဢၢၼ်ႇဢၢပ်ႇၼမ်ႉၶပ်ႉဢမ်ႇလႆႈ ပေႃးဢမ်ႇဢၢၼ်ႇလႆႈၼၼ်ႉၼႃႇ တၢင်းႁိုင်မၼ်းၼၼ်ႉ။ ၵေႃႈၼႆ ယူႇယူႇယဝ်ႉၼႆႉ ပေႃးၵႂႃႇထိုင်ဢသင်ႇၶႆႇယဝ်ႉၼႆႉ 100 ပီယွမ်း 1 ပီ 100 ပီယွမ်း 1 ပီၼႆႉ တေႃႇထိုင်ဢႃႇယုဢသၢၵ်ႈသၢႆၸႂ်ၵူၼ်းၼႆႉ မီးယူႇ 100,000 ပီ။ မိူဝ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇၼႆႉ တေလူင်းမႃးၵိူတ်ႇ ၵေႃႈဢမ်ႇသင်ႇထုၵ်ႇၼင်ႇၵဝ်ႇ။ ၵႃႈပၢၼ်ႁဝ်းၽွင်းယၢမ်းလဵဝ်ၼႆႉၵေႃႈ ပေႃးႁဝ်းယုမ်ႇယမ်ၼႂ်းၵိူဝ်းလီၼႂ်းသႃႇသၼႃႇ ၵေႃႈႁဵတ်းဝႆႉ ၸိူဝ်ႉႁဵတ်းဝႆႉၽၼ်းမၼ်း ၸိူဝ်ႉလႂ်ၽၼ်းၼၼ်ႉၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၸိူဝ်ႉဝိပသ်သၼႃႇ မၼ်းပဵၼ်ၸိူဝ်ႉၽၼ်းၶွင်ပုတ်ႉထသႃႇသၼႃႇၼႆႉ။ ပေႃးမီးၸိူဝ်ႉသႃႇသၼႃႇဝႆႉ မီးၸိူဝ်ႉပုတ်ႉထဝႆႉၵေႃႈ ၸၢင်ႈဝႃႈၼင်ႇၵဝ်ႇလူး။ ပေႃးၼႃးလီမၼ်းဢွၵ်ႇမႃးယဝ်ႉၼႆၵေႃႈ ဢမ်ႇသင်ႇထုၵ်ႇပိူၼ်ႈတေဢဝ်ၸိူဝ်ႉႁဝ်းၼင်ႇၵဝ်ႇ ဢၼ်တႃႇတေဝၢၼ်ႇၼၼ်ႉ ႁဝ်းၵဵပ်းသိမ်းႁွမ်ဝႆႉၼႆၵေႃႈ ပေႃးၵႂႃႇဝၢၼ်ႇၺႃးတီႈၼႃးမၼ်းမၢၼ်ႇမႅၼ်ႈၼႆၵေႃႈ မၼ်းတေၶိုၼ်ႈဝႆးယူႇၼင်ႇၵဝ်ႇ။ ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ။ ၸိုင်ႁဝ်းလႆႈမႃးၵျၢင်ႉတိုဝ်းၵမ် ၼႂ်းသႃႇသၼႃႇ ၶုၼ်ၶမ်းၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်တီႈၵၢပ်ႈဢႃႇယုဢသၢၵ်ႈသၢႆၸႂ်ၵူၼ်းၼႆႉ ပွတ်းၼႃႇလႃးလႃး။ ႁဝ်းဝႃႈပွတ်းၼႆၵေႃႈ ႁဝ်းဝႃႈ ပေႃးဝႃႈဢမ်ႇဝူၼ်ႉတူၺ်း လူင်တူဝ်လိုမ်းၶိင်းယူႇၵေႃႈ ထၢင်ႇဝႃႈမၼ်းယၢဝ်းတိၵ်းတိၵ်းၼင်ႇၵဝ်ႇ။ တီႈတႄႉၼႆႉ မၼ်းပွတ်းၼႃႇ။ မၼ်းၵေႃႈဢမ်ႇၸႂ်ႈဝႃႈ ယူႇလႆႈႁိုင်ယၢင်ႇၵႃႈႁိုဝ်ၼႆ။ ၼႆႉ မိူၼ်ၼင်ႇႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၼ်း မိူၼ်ၼင်ႇႁဝ်းမႃးႁႃၸိူဝ်ႉႁႃၽၼ်း ၵေႃႈႁဝ်းႁဵတ်းဢၼ်လႂ်ၵေႃႈယဝ်ႉယႃႇ မၼ်းၵေႃႈဢမ်ႇသုမ်းလၢႆၵႂႃႇတၢင်းလႂ်။ ၵၢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ မၼ်းပဵၼ်ၸိူဝ်ႉၽၼ်းလေႃးၵုတ်ႉတရႃႇ။ ပေႃးၽြႃးပဵၼ်ၸဝ်ႈထၢင်ႇသုင်ပွင်မႃးၼႆၵေႃႈ ဢမ်ႇသင်ႇထုၵ်ႇ ၵေႃႈႁဝ်းၵေႃႈတေလႆႈၵႂႃႇထူပ်းၺႃးၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇၼၼ်ႉ ၽဵင်ႇပဵင်းၵၼ်သိုဝ်ႈသိုဝ်ႈ ဢမ်ႇမီးဝႃႈ ၵူၼ်းၶဝ်မိူဝ်းႁၢင်ႈၸႃႉ မိူဝ်းႁၢင်ႈလီ ဢမ်ႇမီးဢႃႈ ဢမ်ႇလႆႈၶွႆၵၼ်ၼႃႇ ၽဵင်ႇပဵင်းၵၼ်သိုဝ်ႈသိုဝ်ႈ။ ၽြႃးပဵၼ်ၸဝ်ႈ ဢမ်ႇတေၶျွတ်ႈဢဝ်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢွၵ်ႇပူၼ်ႉမူၼ်ႉလွတ်ႈသဵင်ႈသဵင်ႈဝႃႈ ပေႃးဢမ်ႇႁႂ်ႈၶၢင်ႉဢိတ်းဝႃႈ ဢၼ်တေၵိူတ်ႇႁူမ်ႈ ၼႂ်းလူၵ်ႈၵုၼ်ႁူၺ်ၼႆႉၼႆႉ တေလႆႈပူၼ်ႉဢွၵ်ႇမူၼ်ႉလွတ်ႈသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈဝႃႈ လႆႈသၢင်ႈပႃႇရမီႇမႃး ၽြႃးပဵၼ်ၸဝ်ႈ ၼိုင်ႈသူႇၼိုင်ႈသူႇၼႆႉ ဢမ်ႇမိူၼ်ၵၼ်။ ပိင်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈၼႆႉ တေလႆႈဝႃႈ ဢရိယမဵတ်ႉတႆႇၼႆႉ မၼ်းၵေႃႈတေမီး ၽြႃးပဵၼ်ၸဝ်ႈ ႁဝ်းဝႃႈ ဝီႇရိယထိၵၼႆႉ တေလႆႈသၢင်ႈပႃႇရမီႇယူႇ 10 ၽဝသင်ႇၶႆႇပၢႆသႅၼ်ၵမ်ႇၽႃႇ။ သတ်ႉထႃႇထိၵၼႆႉ တေလႆႈသၢင်ႈပႃႇရမီႇယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ သတ်ႉထႃႇ ဢဝ်သတ်ႉထႃႇၼမ်းၼႃႈ ႁဵတ်းတိၵ်းတိၵ်းလႄႈသင် ဢဝ်ဝီႇရိယတၢင်းၶတ်းၸႂ်လႄႈ ႁဵတ်းတိၵ်းတိၵ်းလႄႈသင် တေႃႇထိုင်ပေႃးတဵမ်ထူၼ်ႈလီၵႂႃႇ။ ၵေႃႈ ဢႃႇယုဢသၢၵ်ႈၵူၼ်းၼႆႉ မီးပဵၼ်သႅၼ်ပီၼႃႇ။ ၵေႃႈ တေလႆႈဝႃႈ တၢင်းၼႃႈၼၼ်ႉ ပေႃးယဝ်ႉသုတ်းၸူဝ်ႈ ဢရိယမဵတ်ႉတႆႇယဝ်ႉၼႆၵေႃႈ သႃႇသၼႃႇသုတ်းသဵင်ႈႁၢႆၵႂႃႇယဝ်ႉၼႆၵေႃႈ ပၸ်ႉၸေႇၵပုတ်ႉထၼႆႉ ၸင်ႇတေၵိူတ်ႇ။ ပေႃးၽြႃးလဵၵ်ႉ ၽြႃးလဵၵ်ႉဢၼ်ဝႃႈၼႆႉ ၵိူတ်ႇၽွမ်ႉၵၼ်လႆႈ မၢင်ပွၵ်ႈၵေႃႈ ႁႃႈသူႇ 10 သူႇ 20 သူႇ 30 သူႇ 40 သူႇ ၸိူင်ႉၼႆ။ ၼႆႉႁွင်ႉဝႃႈ ပၸ်ႉၸေႇၵပုတ်ႉထ။ ဢဝ်တူဝ်ၸဝ်ႈၵဝ်ႇပူၼ်ႉဝႆႉၼင်ႇၵဝ်ႇ ၸၢင်ႈသွတ်ႇပိူၼ်ႈ တေလႆႈသၢင်ႈပႃႇရမီႇယူႇ 2 ဢသင်ႇၶႆႇပၢႆ 100,000 ၵမ်ႇၽႃႇ။ ၼႆႉ ပုၼ်ႈတႃႇ ပၸ်ႉၸေႇၵပုတ်ႉထ ၽြႃးလဵၵ်ႉ။ ပေႃးဝႃႈ ပၸ်ႉၸေႇၵပုတ်ႉထ သုတ်းသဵင်ႈၵႂႃႇယဝ်ႉၼႆၵေႃႈ လူၵ်ႈၵုၼ်ႁူၺ်ႇၼႆႉၼႆႉ တေလၢင်ႉဢဝ် လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ တႃဝၼ်းဢွၵ်ႇ ၼိုင်ႈႁူၺ်ႇ သွင်ႁူၺ်ႇ သၢမ်ႁူၺ်ႇ သီႇႁူၺ်ႇ ႁႃႈႁူၺ်ႇ ႁူၵ်းႁူၺ်ႇ ၸဵတ်းႁူၺ်ႇ တေႃႇထိုင် ပေႃးဢွၵ်ႇယဝ်ႉၼႆၵေႃႈ ဝႂ်မႆႉတူၼ်ႈမႆႉၸိူဝ်းၼႆႉ လုၵ်ႉပဵၼ်ၾႆးသဵင်ႈသဵင်ႈ။ ပေႃးဢွၵ်ႇႁႃႈႁူၵ်းၸဵတ်းႁူၺ်ႇ ၼမ်ႉမႆႈထိုင်တီႈႁႅင်ႈဝႃႈ။ ပေႃးၼမ်ႉႁႅင်ႈယဝ်ႉၵေႃႈ ၵုၼ်လူၵ်ႈႁူၺ်ႇၼႆႉ ၵွႆးၵွႆးပဵၼ်ၽဝ်ႇၵႂႃႇ ၵွႆးၵွႆးပဵၼ်ၽူင်ၵႂႃႇ ယူႇယူႇတေႃႇထိုင် ပေႃးလပ်းၵႂႃႇ ပေႃးဢမ်ႇမီးဢိတ်း။ ၼႆႉ ႁဝ်းဝႃႈ ၼႂ်းလူၵ်ႈတီႈႁဝ်းယူႇမိူဝ်ႈလဵဝ်ၼႆႉ ဢၼ်လႂ်လႃႇ ဝႃႈပဵၼ်လူၵ်ႈၵဝ် မိူင်းၵဝ်ၼႆႉ မၼ်းမီးဢိတ်းဢႃႈ။ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆၵေႃႈ သၽႃႇဝ မၼ်းတေၽဝ်ပႅတ်ႈသဵင်ႈသဵင်ႈ ဢမ်ႇမီးၽႂ်လွတ်ႈလႆႈ။ ယူႇလၢႆလၢႆ မၢင်ၸိူဝ်ႉမၢင်မဵဝ်းၼႆႉ ႁဝ်းဢမ်ႇထုၵ်ႇလီဢဝ်ၵႂႃႇၽၢၵ်ႇဝႆႉၼၼ်ႉၼႃႇ မၼ်းဢမ်ႇမီးဢထိပ်ႉပႄႇ။ တွၼ်ႈၼင်ႇလူၵ်ႈၵုၼ်ႁူၺ်ႇၼႆႉၼႆႉ မၼ်းယင်းတေလူႉလႅဝ်။ ယႃႇပေဝႃႈလူၵ်ႈၼႆႉ ၼႂ်းဢပႄႇသီႇၽုမ်ႇမိ တင်ႈတႄႇ သတ်ႉတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆး ၸိူဝ်းၼႆႉၵေႃႈ ၼႃႇရၢႆး ၸိူဝ်းၼႆႉၵေႃႈ ႁၢႆမူတ်း ဢမ်ႇမီးယဝ်ႉ ၽဝ်ပႅတ်ႈမူတ်း။ ဢၼ်ၼၼ်ႉတႄႉၵေႃႈ ၽႂ်ၵေႃႈၶႂ်ႈမၼ်းၽဝ်ၼႃႇ မၼ်းပဵၼ်ၶွင်တုၵ်ႉၵတိၼႆႉၼေႃႈ။ ဢၼ်ၼၼ်ႉတႄႉ ႁဝ်းၵေႃႈဝႃႈၵူၺ်းၵႃႈ ပေႃးဝႃႈ ဝႃႈလွင်ႈမၼ်း မၼ်းၵေႃႈတေၽဝ်ပႅတ်ႈမူတ်း။ တေႃႇထိုင်မိူင်းၽီဢႃႈ ဢၼ်လီသေလၢႆၼႃႇၵႃႈႁဝ်းဝႃႈ မိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၵေႃႈ ၽဝ်ပႅတ်ႈသဵင်ႈသဵင်ႈ ဢမ်ႇလိူဝ်လႆႈ။ တႃဝၼ်း လိူၼ်ၸိူဝ်းၼႆႉၵေႃႈ မၼ်းၵေႃႈၵွႆပႅတ်ႈမူတ်း၊ လၢဝ်ၸိူဝ်းၼႆႉၵေႃႈ ဢမ်ႇလိူဝ်ႁဵတ်းဢိတ်းဢႃႈ။ ၵေႃႈၼႆ တေႃႇထိုင်ၽဝ်ၵႂႃႇထိုင်မိူင်းသၢင်ပုၼ်ႉၼေႃႈ သွင်ပုင်ႇဢႃႈ ၽဝ်ယဝ်ႉၵေႃႈ မိုတ်ႈတိၵ်းဢႃႈ တႃဝၼ်းၼၼ်ႉၵေႃႈ လပ်းၵႂႃႇ။ ၼႆႉ ၵူၺ်းၵႃႈ မိူဝ်ႈၶၢဝ်းယၢမ်း မိူဝ်ႈလူၵ်ႈတေလၢင်ႉၵမ်ႇၽႃႇၼႆႉ ပေႃးဝႃႈထၢမ်ဝႃႈ ဢၼ်သတ်ႉတဝႃႇၸိူဝ်းၼၼ်ႉၼေႃႈ ၵူၼ်းၸိူဝ်းၼၼ်ႉၼေႃႈ ဢမ်ႇတၢႆဢႃႈ။ မိူဝ်ႈဢၼ်လူၵ်ႈလေႃးၵ ၵမ်ႇၽႃႇႁဝ်းတေလူႉၵႂႃႇ ၼႂ်းၶၢဝ်းတၢင်း 100,000 ပီၼၼ်ႉ ထိုင်တေမီးၶုၼ်သမ်ႇပတိၼႆႉ ၶုၼ်သၢင်လူင် မႃးမွၵ်ႇၵၢဝ်ႇ ၼႂ်းလူၵ်ႈၵုၼ်ႁဝ်းၼၼ်ႉ တင်း 100,000 ပီၼၼ်ႉ လူၵ်ႈတေတႅၵ်ႇယဝ်ႉၼႆ တေလႆႈဝႃႈၼၼ်။ ၵၢပ်ႈပၢၼ်မိူဝ်ႈလဵဝ် ၶဝ်ဝႃႈ လူၵ်ႈတေတႅၵ်ႇ ၸူၼ်းၵၼ်ႁဵတ်း တူၺ်းလူမ်းတူၺ်း ထူၺ်ႈၸႂ်ၶဝ်ႈဢွၵ်ႇ ယႃႇပေၶႃႈၵၼ် ႁႂ်ႈယူႇသိၼ်ႁႃႈ သိၼ်ပႅတ်ႇသေႇသေႇ။ ပေႃးဝႃႈ ထမ်ႇမတႃႇၵေႃႈ ယူႇၼႂ်းသိၼ်ႁႃႈ၊ ပေႃးထိုင်လိူၼ်လပ်းလိူၼ်မူၼ်းမႃးၵေႃႈ ဢဝ်သိၼ်ပႅတ်ႇ၊ ပေႃးယဝ်ႉၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁဵတ်းၸိူင်ႉၼႆတိၵ်းတိၵ်း မၼ်းတေပူၼ်ႉ။ ပေႃးထိုင်ၶိင်ႇၶၢဝ်းယၢမ်းၵၼ်မႃးၼၼ်ႉ သတ်ႉတဝႃႇတင်းမူတ်းတင်းသဵင်ႈ ၵူၼ်းႁဝ်းတင်းမူတ်းတင်းသဵင်ႈ ဢမ်ႇတဵၵ်းဢမ်ႇငႅၼ်းၵၼ်ၼႃႇ ၵွပ်ႈပိူဝ်ႈၵူဝ်တၢႆ ၵေႃႈၸူၼ်းၵၼ်ၶတ်းၸႂ် ယၵ်ႉတူၺ်းတြႃး ၼႂ်းသမထ မီးဢႃႇၼႃႇပႃႇၼသတိ ပဵၼ်ငဝ်ႈႁၢၵ်ႈမၼ်း။ ဢၼ်ၸၢင်ႈမီးပိင်ႇၺႃႇၼမ်ၼႆႉၵေႃႈ ပေႃးတၢႆၵႂႃႇၼႆႉ ၶိုၼ်ႈၵႂႃႇယူႇမိူင်းရူႇပႃႇ ရူႇပႃႇ မိူင်းၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ ၶိုၼ်ႈၵႂႃႇ ၵေႃႈ ၵႂႃႇယူႇၼႂ်းမိူင်းသၢင်သဵင်ႈသဵင်ႈဢႃႈ ပေႃးတေလႆႈဝႃႈ ၾႆးၵေႃႈၽဝ်ၵေႃႈဢမ်ႇယၢဝ်းၼႃႇ ၶိုၼ်ႈၵႂႃႇၵိူတ်ႇမိူင်းသၢင်မူတ်းယဝ်ႉၼႃႇ။ ၵေႃႈၼႆ တေမႃးတႄႇထႅင်ႈၼႆႉၶႃႈ မိူၼ်ၼင်ႇ လိၼ်ၼႆႉ ဢွၵ်ႇမႃးမွၵ်ႈၵႃႈတုမ်ႇ ဢၼ်တီႈၼမ်ႉယွတ်ႇတီႈဝႂ်လွၵ်ႇဝူဝ်းၼႆႉၼႃႇ ၶဝ်ဝႃႈ။ ပေႃးပဵၼ်ၸိူင်ႉၼၼ် ၵွႆးၵွႆးၵေႃႇၵၼ် ယႂ်ႇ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 ၶိုၼ်ႈမႃးၼႆႉ ဢၢႆလိၼ်ၼႆႉ ၸင်ႇလႆႈၶိုၼ်ႈၵႂႃႇထိုင်မိူင်းသၢင်ပုၼ်ႉ။ ဢၼ်ၸႃႉပဵၼ်သၢင် ဢႃႇယုဢသၢၵ်ႈသၢႆၸႂ်ၵေႃႈ ၸမ်သုတ်းယဝ်ႉ။ လႆႈသႅဝ်ၵိၼ်ႇဢၢႆလိၼ်ၼၼ်ႉၵေႃႈ လူင်းၵၼ်မႃးၼၼ်ႉၼႃႇ။ ပေႃးလူင်းၵၼ်မႃး မႃးၼူမ်လိၼ် ပေႃးဝႃႈၼူမ်လိၼ်မႃးယဝ်ႉၼႆၵေႃႈ ၸၢင်ႈပွၵ်ႈၶိုၼ်းမိူဝ်း ပဵၼ်ငဝ်းလႅင်းၼႆလူင်းမႃး။ မၼ်းမီးတႃဝၼ်း မီးလိူၼ်တိူဝ်ႉ။ ၼႂ်းလူၵ်ႈၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ ပေႃးတေဝႃႈ မၼ်းၵေႃႈယၢဝ်းၵႂႃႇ။ ဢၼ်ၼႆႉႁဝ်းဝႃႈ ပထမတေႇၸ လုၵ်ႉမႃးပဵၼ်ၼႆႉ ၸွင်ႇတေဝႃႈ ႁဝ်းၵေႃႈယၢမ်ႈဝိၼ်ယၢမ်ႈသၢၼ်ႇမႃးမူတ်းယဝ်ႉ၊ ယၢမ်ႈပဵၼ်သၢင်မႃးသဵင်ႈသဵင်ႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ ဢမ်ႇမီးလီတီႈ။ ၸွင်ႇတေဝႃႈ မၼ်းပဵၼ်ၶွင်လွင်ႈၵၢၼ်ၵဝ်ႇ။ ၵူဝ်လူဝ်ႇၶႂ်ႈသေလၢႆဝႃႈ သင်ဝႃႈလႆႈပဵၼ်ၵူၼ်းလီ ၽီလီသၢင်လီၵေႃႈယဝ်ႉဢႃႈ၊ ၼိပ်ႉပၢၼ်ႇၼႆႉ ဢမ်ႇလႆႈၵေႃႈ ဝႆႉၵမ်းၼိုင်ႈၵွၼ်ႇၼႆ။ ပေႃးႁဝ်းဝူၼ်ႉၸိူင်ႉၼၼ်ၸိုင် မၼ်းမိူၵ်ႈဢႃႈ မိူၵ်ႈၼႃႇ လိူင်ႈၼႃႇ။ ပွင်ႇဝႃႈ ၼိပ်ႉပၢၼ်ႇၼႆႉ ဢမ်ႇပႆႇၶႂ်ႈလႆႈ၊ ၵဝ်ၸူမ်း ႁူမ်ၸူမ်းယူႇၼႂ်းၼႃးလၢႆးလူင်ၼၼ်ႉ၊ ၵဝ်ပဵၼ်တီႈယူႇၵဝ်ဢႃႈ၊ ၵဝ်ပေႉၸႂ်တႃႇတေယူႇဢႃႈ မိူၼ်ၼင်ႇၼၼ်။ ၶွင်တုၵ်ႉၶၶၢၼ်ၸႂ်လူင်ၼႆႉ ပေႃးမႃးဝူၼ်ႉၶိုၼ်း ဢၵျွင်းဝၼ်းလင် တီႈႁဝ်းလႆႈတူၵ်းဝႆႉၼၼ်ႉ ဢေႃႈ ပေႉတုၵ်ႉၶၶၢၼ်ၸႂ် ႁႃမိူဝ်ႈသိူဝ်းသႃႇၸႂ် ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ပေႃးဢမ်ႇမီး။ ပေႃး ပေႃးႁဵတ်းဝၢပ်ႇၼၵ်းၼႆၵေႃႈ ၸူမ်လူင်းၶဝ်ႈၵႂႃႇၼႂ်းၼမ်ႉလဵၵ်းၼမ်ႉတွင်း ဢၼ်ႁူဝ်လၢႆမိုၼ်ႇမိုၼ်ႇပီမႃး ယဝ်ႉၵေႃႈ ၸင်ႇတေၽုတ်းႁူဝ်ဢွၵ်ႇမႃးၵမ်းၼိုင်ႈၵူၺ်း ၼႆႉ လိၼ်တင်းလၢႆ ပေႃးႁၼ်ၼမ်ႉ ပေႃးၵႂႃႇၵိၼ်ၼႆႉ လုၵ်ႉပဵၼ်ၾႆးဢွၵ်ႇမႃး မၼ်းတုၵ်ႉၶၶၢၼ်ၸႂ် ႁႃမိူဝ်ႈသိူဝ်းသႃႇၸႂ် ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် ယင်းဢမ်ႇမီး။ မိူဝ်ႈၶၢဝ်းယၢမ်းၼၼ်ႉၼႆႉ မၼ်းၵေႃႈၶုၵ်းၸႂ်လႆႈယူႇ ဢေႃႈ ပေႃးၵေႃႈၵိူတ်ႇပဵၼ်ၵူၼ်းမႃးၵွၼ်ႇ ၵေႃႈတေႁဵတ်းၵုသူဝ်ႇတၢင်းလီၼမ်ၼမ် မိူၼ်ၼင်ႇဢၼ်တီႈၶဝ်ပဵၼ်လႆႈ မီးၸႂ်ၵေႃႈႁဵတ်းၸႂ်ၵုသူဝ်ႇ မီးသူပ်းၵေႃႈႁဵတ်းသူပ်းၵုသူဝ်ႇ မီးတူဝ်ၵေႃႈႁဵတ်းတူဝ်ၵုသူဝ်ႇ တေဢမ်ႇႁႂ်ႈပႅတ်ႈလၢႆလႃးလႃး မီးဢၼ်လႂ်ၵေႃႈဢဝ်ဢၼ်ၼၼ်ႉပဵၼ်ၵုသူဝ်ႇ ဝူၼ်ႉၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵဝ်ဢမ်ႇလႆႈႁဵတ်းဝႆႉလႄႈ ၵဝ်ပေႃးမႃးတူၵ်းၽီ တူၵ်းၸႃႉယူႇၸိူင်ႉၼႆ ပေႃးပဵၼ်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈ သၼ်ႇသၼ်ႇ ၽႂ်ၵေႃႈဢမ်ႇၸႂ်ႈလႆႈ။ ၼၼ်ႉၵေႃႈ ပိူဝ်ႈဝႃႈ ၵၢမ်ႇလီၵေႃႈ ႁဵတ်းၵၢမ်ႇလီၵေႃႈ ႁဝ်းႁဵတ်းၵၢမ်ႇလီၵေႃႈ ႁဝ်းတေလႆႈၸၢမ်ႇ၊ ႁဝ်းႁဵတ်းၵၢမ်ႇႁၢႆႉၼႆၵေႃႈ ႁဝ်းတေလႆႈၶၢမ်ႇ၊ ၽႂ်ၵေႃႈဢမ်ႇၸွႆႈလႆႈ။ တေႃႇၼင်ႇၽြႃးပဵၼ်ၸဝ်ႈ ၶႅၼ်းမီးမဵတ်ႉတႃႇ မႁႃႇၵရုၼႃႇ တႄႉတႄႉၼႃႇၼႃႇ မၼ်းၸဝ်ႈၵေႃႈ ယင်းဢမ်ႇၸွႆႈလႆႈၼင်ႇၵဝ်ႇ။ ဝူတ်ႈၽႂ်ၵေႃႈ မၼ်းၶၢမ်ႇ။ သင်ဝႃႈၸွႆႈလႆႈတႄႉၵေႃႈ ၽြႃးပဵၼ်ၸဝ်ႈၼႆႉ တေဢဝ်ပူၼ်ႉမၼ်းမူတ်းၼင်ႇၵဝ်ႇ၊ ၶႂ်ႈႁႂ်ႈမၼ်းပဵၼ်ၼင်ႇၵဝ်ႇ။ သတ်ႉတဝႃႇတင်းမူတ်းတင်းသဵင်ႈ လီဢီးလူၼႃႇ၊ ၶႂ်ႈပူၼ်ႉမူတ်းမူတ်းသဵင်ႈသဵင်ႈၼင်ႇၵဝ်ႇ၊ ၶႂ်ႈမီး သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ မၼ်းပဵၼ်တီႈမိူင်းတုၵ်ႉၵတိပုင်ႇဢၼ်ၼၼ်ႉ။ ၵူၺ်းၵႃႈ သမ်ႉၸွႆႈလႆႈၼင်ႇၵဝ်ႇ၊ ဢမ်ႇၽူတ်ႇၵၼ်လႆႈၼင်ႇၵဝ်ႇ။ ၼၼ်ႉၼႃႇ မိူဝ်ႈၶိင်ႇၶၢဝ်းယၢမ်း မိူဝ်ႈႁဝ်းပဵၼ် ပဵတ်ႉတႃႇလႄႈသင်၊ မိူဝ်ႈႁဝ်းပဵၼ် ဢသုရၵၢႆႇလႄႈသင်၊ မိူဝ်ႈႁဝ်းပဵၼ် သတ်းတိရိတ်ႉသၢၼ်ႇလႄႈသင်၊ မိူဝ်ႈႁဝ်းယူႇၼႂ်းမိူင်းမေႃႈၼႃးရၢႆးယူႇၼၼ်ႉလႄႈသင်၊ ဢၼ်ႁဝ်းဢမ်ႇဝူၼ်ႉ ၶုၵ်းၸႂ်လႆႈဝႃႈ ၶႂ်ႈပဵၼ်ၵူၼ်းၼႆႉ ဢမ်ႇမီး၊ ၶုၵ်းၸႂ်လႆႈယူႇတိၵ်းတိၵ်းဢႃႈ။ ၶႂ်ႈမႃးၵိူတ်ႇပဵၼ်ၵူၼ်း ၶႂ်ႈႁဵတ်းလွင်ႈတႃႇၼ သီႇလ သမထ ဝိပသ်သၼႃႇ ၶႂ်ႈဢွၵ်ႇမူၼ်ႉပူၼ်ႉလႆႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ၵွပ်ႈပိူဝ်ႈဝႃႈ ၵိူတ်ႇၵိူတ်ႇတၢႆတၢႆၼႆႉ မၼ်းပဵၼ်တုၵ်ႉၶ။ ႁႃမိူဝ်ႈသုၶသိူဝ်းသႃႇၸႂ်ၼႆႉ ပေႃးဢမ်ႇမီး။ ႁဝ်းဝႃႈပဵၼ်ၵူၼ်းႁဝ်းၼႆတႄႉၵေႃႈ ယင်းမီးမိူဝ်ႈပျေႃႇမိူဝ်ႈသိူဝ်း။ မိူဝ်ႈႁဝ်းၼင်ႈတြႃးတႄႉၼႆၵေႃႈ မၼ်းၵေႃႈဢမ်ႇၸႂ်ႈဝႃႈၸဵပ်းသေႇသေႇ၊ ယင်းၸၢင်ႈၼိုင်ပၼ်ဢိတ်းပၼ်ယၢင်ႇယူႇ၊ ယင်းၸၢင်ႈႁၢႆၸႂ်ယူႇ။ ပေႃးဝႃႈတူၵ်းၼႂ်းမိူင်းၼႃးရၢႆးၼႆႉ ႁၢႆၸႂ်ပေႃးဢမ်ႇတၼ်းၼင်ႇၵဝ်ႇ။ မၼ်းၶၢၼ်ၸႂ် ပေႃးၸိူင်ႉၼၼ် ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇႁဝ်းဝူၼ်ႉတိုၼ်းလီလီ။ မိူဝ်ႈႁဝ်းတိုၵ်ႉယူႇၸိူင်ႉၼၼ်ၼႆႉ ဢၼ်ဝႃႈႁဝ်းဢမ်ႇၶုၵ်းၸႂ်လႆႈပဵၼ်ၵူၼ်းၼႆႉ ဢမ်ႇမီးၵေႃႉ၊ ဢမ်ႇၶုၵ်းၸႂ်ဝႃႈၶႂ်ႈႁဵတ်းတၢင်းလီၼႆႉ ဢမ်ႇမီးၵေႃႉ။ ၼႆၵေႃႈ ပေႃးဢဝ်မႃးဝူၼ်ႉတူၺ်းၵေႃႈ ပဵၼ်တီႈဢၼ် လီဢိမ်ႇလီဝိူဝ်ႇ လီၸၢၼ်ႈလီၼၢႆ လီတႄႉၼင်ႇၵဝ်ႇ။ ၼႆႉႁဝ်းဝႃႈ ၼႂ်းမိူင်းတုၵ်ႉၵတိပုင်ႇၵေႃႈ ပဵၼ်မႃးၼင်ႇၼၼ်ၼင်ႇၵဝ်ႇ။ ၵႃႈၼႂ်းမိူင်းသုၵတိပုင်ႇၼႆႉၵေႃႈ တေႃႇၼင်ႇမိူင်းၽီ မိူင်းၼိုင်ႈၶူင်း တေႃႇထိုင်ႁူၵ်းၶူင်းၼႆႉၵေႃႈ ယင်းၶွႆၵၼ်ယူႇၼင်ႇၵဝ်ႇ။ မၢင်ၵေႃႉၵေႃႈ ဢမ်ႇလႆႈႁဵတ်းၵုသူဝ်ႇလီတႄႉတႄႉၼၼ်ႉၼႃႇ တေႃႇတေလႆႈလူႇလႆႈတၢၼ်း ၶဝ်ႈၼိုင်ႈၸေႃႉၵူၺ်းၼင်ႇၵဝ်ႇ။ သမ်ႉလႆႈၵႂႃႇတၢႆပဵၼ်ၼၢင်းၽီ လႆႈၵႂႃႇတၢႆပဵၼ်ၶုၼ်ၽီၵေႃႈမီးၼင်ႇၵဝ်ႇ။ ၵူၺ်းၵႃႈ လႆႈၵႂႃႇတၢႆၸိူင်ႉၼၼ်ၸိုင်ၼႆႉၵေႃႈ ပေႃးဝႃႈလွင်ႈတႃႇၼၶဝ်ၵူႈ ၵေႃႈ ငဝ်းႁၢင်ႈၶဝ်ၼႆႉ မၼ်းဢမ်ႇမိူၼ်ပိူၼ်ႈ၊ တီႈယူႇတီႈသဝ်းၵေႃႈ ဢမ်ႇမိူၼ်ပိူၼ်ႈ။ မၢင်ၵေႃႉလႆႈၵႂႃႇပဵၼ်လုၵ်ႈၼွင်ႉတပႄး ၶုၼ်ၽီ ပႃးၼႆႉပႃးၼႆႉ။ မၢင်ၵေႃႉသမ်ႉလႆႈပဵၼ်ၶုၼ်ၽီယူႇသေတႃႉၼႆၵေႃႈ တီႈယူႇတီႈသဝ်းၵေႃႈ ဢမ်ႇႁိူဝ်ႈၵဝ်ႇသဝ်ႈဝဝ်းမွင်ဝႆႉ၊ မၼ်းၶိုတ်းၽီဢၼ် ၸၼ်ႉတီႈဢၼ်သုင်ၵႂႃႇ။ ၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ၽီၼႆႉၵေႃႈ မီးၸၼ်ႉမီးၸွမ်ၵၼ်ၼင်ႇၵဝ်ႇ။ ၸွင်ႇလီဝႃႈ ၵွပ်ႈပိူဝ်ႈဝႃႈ ဢမ်ႇလႆႈႁဵတ်းၵုသူဝ်ႇတၢင်းလီတဵမ်ထူၼ်ႈ ပေႃးတေလႆႈယုမ်ႇယမ် ႁွမ်မိုဝ်းဝႆႈသႃၵူၺ်းၼႆၵေႃႈ ယင်းၵႂႃႇပဵၼ်ၽီယူႇ။ မၼ်းၵေႃႈၶိုၼ်ႈၸၼ်ႉၵႂႃႇ ၵွပ်ႈပိူဝ်ႈဝႃႈ ဢမ်ႇလႆႈႁဵတ်းတၢင်းၵုသူဝ်ႇလီတႄႉတႄႉၼၼ်ႉၼႃႇ။ လႆႈႁၼ်လႆႈဝႆႈၵူၺ်း လႆႈသင် လႆႈထွမ်ႇ လႆႈပၼ်တီႈယူႇၼၼ်ႉလႄႈသင် လႆႈတေႃႇတႄႉထွမ်ႇ မႃးယမ်ႉဢဝ်ၶဝ်ႈၸႂ်ၼၼ်ႉလႄႈသင် တေႃႇတႄႉလႄႈ ဝူၼ်ႉၵူၺ်း ယမ်ႉၸၢင်ႈတိုဝ်းၵမ်ၼၼ်ႉလႄႈသင် သမ်ႉလႆႈဝူၼ်ႉလႆႈၸၢင်ႈတိုဝ်းၵမ် တဵမ်ထူၼ်ႈလီငၢမ်းယဝ်ႉၼႆၵေႃႈ မီးယူႇၼင်ႇၵဝ်ႇ။ ၽီၼၼ်ႉၵေႃႈ မၼ်းၵေႃႈမီးပဵၼ်ၸၼ်ႉ ဢၼ်တီႈၶဝ်ဢမ်ႇလႆႈ တႄႉတႄႉၼၼ်ႉၼႃႇ ၶဝ်ၵေႃႈယင်းသေလၢႆ ဢေႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈႁဵတ်းတၢင်းလီၵုသူဝ်ႇတဵမ်ထူၼ်ႈၼႆလႄႈ ႁဝ်းၵေႃႈမႃးၵိူတ်ႇၵေႃႈ ဢၼ်ပိူၼ်ႈ ငဝ်းလႅင်းပိူၼ်ႈ ပႃႇရမီႇပိူၼ်ႈ ၽုင်းပိူၼ်ႈယႂ်ႇလႄႈ ႁဝ်းၵေႃႈမီး ပေႃးၶဝ်မႃးၼႆ ႁဝ်းတေလႆႈပၢႆႈသဵင်ႈသဵင်ႈ မၼ်းၵေႃႈမီးၽုင်းၽႂ်ၽုင်းမၼ်း။ ပေႃးဝႃႈမႃးဝႆႈသႃၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၵၢင်ၶမ်ႈၵၢင်ၶိုၼ်း တဵင်ႈၶိုၼ်ႈမႃးၼႆႉ သမ်ႉသွတ်ႇၽီသွတ်ႇသၢင် ပေႃးဢၼ်ၸႃႉၶုၼ်ဢိၼ်းၶဝ်မႃးၼႆသင် ၶုၼ်ၽီသီႇၸဝ်ႈၶဝ်မႃးၼႆသင် ၶုၼ်သၢင်ၶဝ်မႃးၼႆသင် ဢၼ်ၸႃႉၽီၸၼ်ႉတၢမ်ႇၼၼ်ႉ တေလႆႈပၢႆႈ။ မိူၼ်ၼင်ႇၼၼ်ဝႃႈ မၼ်းယူႇၸမ်လႆႈၼၼ်ႉၼႃႇ ၽုင်းပႃႇရမီႇမၼ်းမိူၼ်ၵၼ်ၼႃႇ ငဝ်းလႅင်းမၼ်းမိူၼ်ၵၼ် ၼႆႉ ၽီၵေႃႈယင်းၶွႆၵၼ်။ သင်ဝႃႈႁဝ်းၵႂႃႇယူႇမိူင်းၽီၸိူင်ႉၼၼ်ယဝ်ႉၸိုင်ၼႆ ႁဝ်းၶုၵ်းၸႂ်လႆႈယူႇၼင်ႇၵဝ်ႇ။ ဢေႃႈ ၵွပ်ႈပိူဝ်ႈၵေႃႈပဵၼ်ၽီၵေႃႈ ၽီၸၼ်ႉတၢမ်ႇၵူၺ်းၼင်ႇၵဝ်ႇ ဢမ်ႇမီးငဝ်းႁိူဝ်ႈငဝ်းလႅင်း ႁိူဝ်ႈပိူင်သႂ်မိူၼ်ပိူၼ်ႈ။ ၵွပ်ႈပိူဝ်ႈၵဝ်ဢမ်ႇလႆႈႁဵတ်းတၢင်းလီၵုသူဝ်ႇဝႆႉၼမ်ၼမ် ပေႃးဝႃႈၵဝ်ၵႂႃႇၵိူတ်ႇမႃးပဵၼ်ၵူၼ်းမိူဝ်ႈလႂ်ၵွၼ်ႇ ၵဝ်ၵေႃႈႁဵတ်းဝႆႉလီလီ ၼႂ်းသႃႇသၼႃႇၼႆႉ ၼႆႉၵေႃႈမီးမႃးၸိူင်ႉၼၼ်ၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းမႃးၵိူတ်ႇၼႂ်းလူၵ်ႈလေႃးၵၼႆႉ သမ်ႉလူင်လူင်လိုမ်းလိုမ်းၼင်ႇၵဝ်ႇ။ ထၢင်ႇဝႃႈတေယူႇ ဢႃႇယုဢသၢၵ်ႈပဵၼ်ႁဵင်ပဵၼ်မိုၼ်ႇပီ ၼႆႉ ပေႃးဝူၼ်ႉလွင်ႈဢၵျွင်းဝၼ်းလင်ၵေႃႈ တေႃႇထိုင်ပဵၼ်သၢင်ၵေႃႈ ယင်းၶွႆယူႇ တႃႇတေၵိူတ်ႇမႃးပဵၼ်ၵူၼ်း။ မိူၼ်ၼင်ႇႁဝ်းဝႃႈ တီႇဝီႇရိယႃႇယသေႇ ဢၼ်ပဵၼ်သြႃႇၶွင် ၸဝ်ႈၶုၼ်ႁေႃၶမ်း သီသုတ်ႉထေႃးတၼ ပေႃႈၽြႃးပဵၼ်ၸဝ်ႈၼၼ်ႉ ဢႃႇယုဢသၢၵ်ႈမီးယူႇ 84,000 ၵမ်ႇၽႃႇ ၼၼ်ႉၼႃႇ ႁူႉၺၢၼ်ႇ တၢင်းလင်ပဵၼ်သင် တၢင်းၼႃႈပဵၼ်သင် တေႃႇထိုင်ယၵ်ႉတူၺ်းၽြႃးပဵၼ်ၸဝ်ႈ ႁူႉၼၼ်ႉၼႃႇ ၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း ဢႃႇယု 29 မႃး တီႈတေႃးထၢၵ်ႈ ၸၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် တီႈပဵၼ်ၽြႃးပဵၼ်ၸဝ်ႈ ႁူႉႁၼ်ပွင်ႇၸႅင်ႈလႅင်းၸႂ်လီလီ တေလႆႈပဵၼ်ၽြႃးပဵၼ်ၸဝ်ႈ လီယိၼ်းသေလၢႆၼႃႇ။ မႃးၶိုၼ်းတူၺ်း ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ သမ်ႉတေဢမ်ႇထိုင်ဢဝ် ပဵၼ်ဢၼ်ၼမ်ႉႁူၼမ်ႉတႃႁွင်ႉႁႆႈ ၼၼ်ႉၼႃႇ တွၼ်ႈၼင်ႇၶုၼ်သၢင်လူင် ယင်းသေလၢႆ တႃႇတေၵိူတ်ႇပဵၼ်ၵူၼ်း တႃႇတေလႆႈမႃးထူပ်းၺႃးသႃႇသၼႃႇၵႃႈ တင်ႈတႄႇမိူင်းသၢင်ၶိုၼ်ႈၵႂႃႇမူတ်းမူတ်း ၵေႃႈၶႂ်ႈမႃးပဵၼ်ၵူၼ်း။ ၼႆႉႁဝ်းမႃးပဵၼ်ယဝ်ႉၼႃႇ ၽႂ်ၵေႃႈသေလၢႆပဵၼ် ႁဝ်းမႃးပဵၼ်ယဝ်ႉ မိူဝ်ႈႁဝ်းမႃးပဵၼ်ယဝ်ႉၼႆၵေႃႈ ႁႂ်ႈႁဝ်းၶတ်းၸႂ် ယၵ်ႉတူၺ်းၼႂ်းထၢတ်ႈၼၢမ်ႇထၢတ်ႈ ယၵ်ႉတူၺ်းၶၼ်ႇထႃႇႁႃႈပိူင် ၸဵမ်တီႈဢွၼ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢၼ်ၵိူတ်ႇၵိူတ်ႇတၢႆတၢႆယူႇၸိူင်ႉၼႆၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ် ပဵၼ်တုၵ်ႉၶသဵတ်ႈၸႃႇ။ ပေႃးမီးၵိူတ်ႇ မီးၵိူတ်ႇၵေႃႈမီးတၢႆ မီးတၢႆၵေႃႈမီးၵိူတ်ႇ ပေႃးၵိူတ်ႇၵေႃႈႁူႉဝႃႈ တိုၼ်းတေၵိူင်းၵႂႃႇႁႃတၢင်းထဝ်ႈတၢင်းၵႄႇ ပေႃးၵႄႇပေႃးထဝ်ႈၼႆၵေႃႈ တိုၼ်းတေၵိူင်းၵႂႃႇႁႃတၢင်းၸဵပ်းမႆႈၶႆႈၼၢဝ် ပေႃးဝႃႈၸဵပ်းမႆႈၶႆႈၼၢဝ်ၼႆၵေႃႈ တိုၼ်းတေၵိူင်းၵႂႃႇႁႃတၢင်းတၢႆ ၵေႃႈလွင်ႈဢၼ်တီႈႁဝ်းႁၵ်ႉမၵ်ႉၸိူၵ်ႈၼႆၵေႃႈ တိုၼ်းတေလႆႈၽၢတ်ႇ ဢၼ်တီႈႁဝ်းဢမ်ႇႁၵ်ႉမၵ်ႉၸိူၵ်ႈၼႆၵေႃႈ တိုၼ်းတေလႆႈယူႇၸမ်ႁူဝ်တိၵ်းတိၵ်း။ ၵမ်းလိုၼ်းသုတ်းမႃးၼႆ ၵၢမ်ႇလီလႄႈၵၢမ်ႇႁၢႆႉၵေႃႈ တေၵႂႃႇၸွမ်းႁဝ်း ႁဝ်းႁဵတ်းဢၼ်လႂ်ဝႆႉၼမ်ၵေႃႈ ဢၼ်ၼၼ်ႉၼႃႇ တေမိူဝ်းၸွမ်းႁဝ်း။ ၸွင်ႇတေဝႃႈ မိူဝ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်လီယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေတိုၼ်ႇ ႁဝ်းတေဢမ်ႇလပ်း ႁဝ်းတေဢမ်ႇၼွၼ်းတၢႆထႅင်ႈ ၵေႃႈႁႂ်ႈႁဝ်းပေႃးတိုၼ်ႇႁူႉသေတူဝ်သေသေ ဢၼ်ႁဝ်းလႆႈမႃးၵိူတ်ႇၵႄႇၸဵပ်းတၢႆၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်တီႈႁဝ်းမႃးၼင်ႈတြႃး တီႈဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၵႂႃႇႁၼ်ယူႇ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ႁွင်ႉဝႃႈရုပ်ႈထၢတ်ႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၵႂႃႇႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ၼၼ်ႉၵေႃႈပဵၼ်တုၵ်ႉၶ ၼၼ်ႉၵေႃႈႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ၼၼ်ႉၵေႃႈပဵၼ်တုၵ်ႉၶသဵတ်ႈၸႃႇ။ ပဵၼ်တူဝ်တုၵ်ႉၶသဵင်ႈသဵင်ႈ။ ဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႃႇ ၵွပ်ႈပိူဝ်ႈလေႃးၽ ၶႂ်ႈယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးယူႇတိၵ်းတိၵ်း၊ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ၊ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ၊ ၸုပ်ႇယဝ်ႉ ၶႂ်ႈၸုပ်ႇထႅင်ႈ၊ တိူဝ်ႉယဝ်ႉ ၼုင်ႈယဝ်ႉ ၶႂ်ႈတိူဝ်ႉ ၶႂ်ႈၼုင်ႈထႅင်ႈ၊ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ၊ ပဵၼ်လေႃးၽ ၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈပဵၼ်။ ပေႃးဝႃႈပဵၼ်လေႃးၽယဝ်ႉၼႆ ယၢမ်ႈယူႇယၢမ်ႈသဝ်းမႃးၸိူင်ႉႁိုဝ်၊ ယၢမ်ႈၵိၼ်ယၢမ်ႈပျေႃႇမႃးၸိူင်ႉႁိုဝ်။ ၵႃႈၼႆႉ ယူႇဝၼ်းၼိုင်ႈၸဝ်ႉၸဝ်ႉမႃးၼႆ ၵၢၼ်လႅၵ်ႈလၢႆႈပၢႆးမၢၵ်ႈမီး သမ်ႉလႅၵ်ႈလၢႆႈၵႂႃႇ ၵေႃႈပဵၼ်တုၵ်ႉၶ ပဵၼ်တေႃးသ ၸႂ်လမ်ၸႂ်ၵမ် ႁဝ်းယၢမ်ႈၸႂ်ႉယၢမ်ႈၸၢႆႇယူႇ ဢၼ်မိူၼ်ၼင်ႇၼႆသေသေ ယူႇသမ်ႉ ဢမ်ႇမိူၼ်ၵဝ်ႇယဝ်ႉ။ ၼႆႉၵိူတ်ႇတေႃးသ ၸႂ်လမ်ၸႂ်ၵမ်။ ပေႃးတေႃးသၵိူတ်ႇယဝ်ႉၵေႃႈ မေႃးႁၵိူတ်ႇ ဢမ်ႇႁူႉဢၼ်ၽိတ်းဢၼ်ထုၵ်ႇ ပေႃးလႆႈမႃးၵေႃႈယဝ်ႉဢႃႈ။ မိူၼ်ၼင်ႇၵူၼ်းတႃတၼ် မိူၼ်ၼင်ႇၵူၼ်းၶဝ်ႈယူႇၼႂ်းလပ်းသိင်ႇ မိူၼ်ၼင်ႇမေႃႈလိၼ်မၼ်းငူပ်ႉဝႆႉ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ဢမ်ႇႁူႉၽိတ်းဢမ်ႇႁူႉထုၵ်ႇ ပေႃးလႆႈမႃးၵေႃႈယဝ်ႉ။ ၵႃႈၼႆႉ ပေႃးယၢမ်ႈဢဝ်ၼႆ သမ်ႉပဵၼ်သင် မႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်မေႃႁဵတ်း ၵဝ်မေႃသၢင်ႈ ၵဝ်မေႃႁႃ။ ဢတ်ႉတယႂ်ႇၶိုၼ်ႈယဝ်ႉယႂ်ႇထႅင်ႈ။ ထၢင်ႇဝႃႈမၼ်းတေယွမ်းသမ်ႉပွင်းၶိုၼ်ႈတိၵ်းတိၵ်း၊ ထၢင်ႇဝႃႈမၼ်းတေဝႅပ်ႈသမ်ႉပွင်း၊ ထၢင်ႇဝႃႈမၼ်းတေလဵၵ်ႉသမ်ႉယႂ်ႇ၊ ထၢင်ႇဝႃႈမၼ်းတေၵိုဝ်းသမ်ႉယင်ႇ ယႂ်ႇၵႂၢင်ႈလိူဝ် တၢင်းလေႃးၽၼႆႉ ယႂ်ႇလိူဝ်သေၼမ်ႉမႁႃႇသမုတ်ႉတရႃႇ။ ၾူၼ်တူၵ်းမႃးယူႇ 3 ပီ ဢမ်ႇႁၢတ်ႇၼႆၵေႃႈ ၼမ်ႉသမုတ်ႉတရႃႇ ဢၼ်ဝႃႈလူၼ်ႉၽင်ႇၼႆႉ တိုၼ်းဢမ်ႇမီး၊ ၵႃႈႁိုဝ်ၵေႃႈ တိုၼ်းဢမ်ႇပေႃး ဢႃႈပၢၵ်ႇဢၼ်လႂ် သႂ်ႇၶဝ်ႈတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ မၼ်းပဵၼ်တူဝ်သမုတယ ပဵၼ်ငဝ်ႈဢၵျွင်းတုၵ်ႉၶ။ ပေႃးတေဢဝ်ၵႂၢင်ႈၵႂၢင်ႈ ၶဝ်ႈၸႂ်ငၢႆႈငၢႆႈ။ ၵေႃႈၼႆ ပေႃးဝႃႈ သမုတယ ၼႂ်းပရမတ်ႉထ ႁွင်ႉဢဝ်ၼႂ်းပရမတ်ႉထမ်း၊ ပရမတ်ႉၼၼ်ႉ ပွင်ႇဝႃႈ ဢၼ်တႄႉ တီႈမၼ်းပွၵ်ႇၵိူတ်ႇၶိုၼ်ႈယူႇ ၼႂ်းႁင်းတူဝ်ၸႂ်ၽႂ်မၼ်း။ ဢၼ်တီႈႁဝ်းဝႃႈမႃး မိူဝ်ႈၸဝ်ႉၼႆႉ မၼ်းႁၼ်ၵႂၢင်ႈၵႂၢင်ႈၵႃႈ၊ မဵဝ်းႁိုဝ်ၵေႃႈ မၼ်းႁၼ် ပဵၼ်ရူႇပထမ်းၵႃႈ ႁဝ်းဝႃႈ မၼ်းႁၼ်လႆႈတႂ်ႈတႃ။ ၵူၺ်းၵႃႈ ပေႃးၼႂ်းၼႃႇမထမ်းၼႆႉ မၼ်းႁၼ်ၽႂ်ႁၼ်မၼ်း ယႅၵ်ႉတူၺ်းၼႂ်းတူဝ်ၽႂ်တူဝ်မၼ်းၵေႃႈ ႁၼ်ႁင်းၽႂ်ႁင်းမၼ်း။ ၸိူင်ႉတီႈႁဝ်းဝႃႈ မၼ်းပဵၼ်သဵတ်ႈၸႃႇ၊ ၸိူင်ႉတီႈႁဝ်းဝႃႈ မၼ်းပဵၼ်တူဝ်ပရမတ်ႉ တူဝ်ပရမတ်ႉထမ်းၼၼ်ႉ။ ဢၼ်တီႈႁဝ်းဝႃႈမႃး မိူဝ်ႈၸဝ်ႉ ဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉၵေႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇ၊ ဢၼ်ႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ရူႇပထၢတ်ႈ၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ဝေႇတၼႃႇထၢတ်ႈ။ ၼႆႉမၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ။ ငဝ်ႈဢၵျွင်းတုၵ်ႉၶ မၼ်းႁွင်ႉဝႃႈ သမုတယသဵတ်ႈၸႃႇလူးၼႆ။ ၼႂ်းသမုတယသဵတ်ႈၸႃႇၼၼ်ႉ ဝႃႈပဵၼ်သင်ဝႃႈ တီႈတႄႉမၼ်းပဵၼ်ရုပ်ႈထၢတ်ႈ ႁဝ်းသမ်ႉဝႃႈပဵၼ်တူဝ်ႁဝ်း၊ တီႈတႄႉမၼ်းပဵၼ်ၼၢမ်ႇထၢတ်ႈ ႁဝ်းသမ်ႉဝႃႈပဵၼ်ၸႂ်ႁဝ်း၊ တီႈတႄႉမၼ်းပဵၼ်ဝေႇတၼႃႇထၢတ်ႈၼႆ ႁဝ်းသမ်ႉဝႃႈပဵၼ်ၸဵပ်းႁဝ်းၼႆၼၼ်ႉၼႃႇ။ ဢၼ်တီႈႁဝ်းဝႃႈမႃး မၼ်းပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼႆႉ မၼ်းပဵၼ်ငဝ်ႈဢၵျွင်းတုၵ်ႉၶ။ ဢဝ်လွင်ႈတီႈဢၼ်မၼ်းပိုင်ႈဢိင်ၵိူဝ်းလီလႆႈ မႃးပဵၼ်ၶွင်မၼ်း ႁဝ်းဝႃႈ ႁဝ်းၵေႃႈဢမ်ႇထုၵ်ႇတီႈဢဝ်ၵႂႃႇၽၢၵ်ႇဝႆႉၼင်ႇၵဝ်ႇ တီႈဢၼ်မၼ်းမၼ်ႈၶိုမ်းယူႇထႃႇဝရလႆႈ။ တေႃႈၼင်ႇလူၵ်ႈၵုၼ်ႇႁူၺ်ႇၼႆႉၼႆႉ ယင်းယူႇမၼ်ႈၶိုမ်းလႆႈ မိူၼ်ၼင်ႇႁဝ်းသပ်းလႅင်းမႃးၼၼ်ႉ ၵေႃႈဢမ်ႇထုၵ်ႇလီဢဝ်ဢႃႇယုဢသၢႆ သၢႆၸႂ် တီႈဢၼ်ႁဝ်းမႃးၵိူတ်ႇမႃးပဵၼ်ၵူၼ်းၼႆႉ ၵိုင်ႇတၢၼ်ႇတီႈႁဝ်းလႆႈမႃးၵိူတ်ႇပဵၼ်ၵူၼ်းၵေႃႈ ႁဝ်းလူဝ်ႇႁႃၽွၼ်းလီတႃႇတူဝ်ႁဝ်းတႄႉတႄႉၼၼ်ႉၼႃႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁဝ်းလိူၵ်ႈၵိူတ်ႇၼႆႉ လိူၵ်ႈဢမ်ႇလႆႈ။ ႁဝ်းပဵၼ်ၵူၼ်းမဵဝ်းလႂ်ၵေႃႈ ႁဝ်းၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈၵိူတ်ႇမႃး တီႈဢၼ်ႁၢင်ႈလီႁၢင်ႈငၢမ်း၊ ၶႂ်ႈၵိူတ်ႇပဵၼ်လုၵ်ႈၶုၼ်ႁေႃၶမ်း ၶုၼ်မိူင်းၼင်ႇၵဝ်ႇ။ ၽႂ်ၵေႃႈဢမ်ႇၶႂ်ႈၵိူတ်ႇပဵၼ်လုၵ်ႈၵူၼ်းၽၢၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းဢမ်ႇလိူၵ်ႈၵိူတ်ႇလႆႈ။ ၵေႃႈၼႆ ပေႃးႁဝ်းဢမ်ႇလိူၵ်ႈၵိူတ်ႇလႆႈၸိူင်ႉၼၼ်ယဝ်ႉၸိုင် ၼႆ တႃႇႁဝ်းတေလိူၵ်ႈပဵၼ်လႆႈဢႃႈၼႆ ႁဝ်းၶႂ်ႈပဵၼ်သင်ၵေႃႈ ႁဝ်းတေလႆႈႁဵတ်းဢႃႈ ၼႂ်းၽွင်းပတ်ႉၸုပၼ်ႇ ၽွင်းယၢမ်းလဵဝ်။ ၶႂ်ႈပဵၼ်ၵူၼ်းလီၽီလီၸၢင်လီ ၶႂ်ႈပဵၼ်ဢရိယႃႇၼႆၵေႃႈ တေလႆႈႁဵတ်းဢဝ် ၼႂ်းၽဝၸၢတ်ႈပၢၼ်ၼႆႉ။ ဢရိယႃႇၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ပေႃးဢမ်ႇမႃးထူပ်းၺႃးသႃႇသၼႃႇၼႆႉ ဢမ်ႇပဵၼ်လႆႈ။ ဢၼ်ၼႆႉ ႁဝ်းမႃးထူပ်းဢဝ်ၼႃႇ မၼ်းပဵၼ်ၶွင်ယၢပ်ႇသေဢိတ်း။ ၵေႃႈ ႁႂ်ႈႁဝ်းၶတ်းၸႂ်ႁဵတ်းၵႂႃႇ။ ဢၼ်ၼႆႉ ႁႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇ ၼႂ်းတူဝ်ပရမတ်ႉတႄႉတႄႉၼၼ်ႉ ဢဝ်မႃးပဵၼ်တူဝ်ၵဝ် ဢဝ်မႃးပဵၼ်ၸႂ်ၵဝ် ဢဝ်မႃးပဵၼ်ၸဵပ်းၵဝ် ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၶၼ်ႇထႃႇႁႃႈပိူင် ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ ၼႆႉပေႃးတေဝႃႈတႄႉၵေႃႈ ၸႂ်ႁၼ်ၼႆႉပဵၼ်ရုပ်ႈထၢတ်ႈ ရုပ်ႈၶၼ်ႇထႃႇ ၸႂ်ႁူႉယူႇၼၼ်ႉပဵၼ် ဝိၺ်ႇၺႃႇၼၶၼ်ႇထႃႇ ၸႂ်ဢၼ်ႁပ်ႉဢဝ်ၼၼ်ႉပဵၼ်ဝေႇတၼႃႇၼၶၼ်ႇထႃႇ ၸႂ်တီႈမၼ်းတွင်းဢၼ်တီႈၵဝ်ႇၼၼ်ႉၼႆႉပဵၼ်သၺ်ႇၺႃႇၼၶၼ်ႇထႃႇ ၸႂ်တီႈႁၼ်သၽေႃးတီႈမၼ်းလႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉပဵၼ်ၸႂ်သင်ႇၶႃႇရ မၼ်းၵေႃႈမီးဢၼ်ၼႆႉ သမ်ႉၶိုၼ်းဢဝ်မႃးပဵၼ်ၶွင်မၼ်းၼၼ်ႉၼႃႇ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ၸဵပ်းဢၼ်မၼ်းၸဵပ်းယူႇၸိူင်ႉၼၼ်ၼၼ်ႉ ပဵၼ်ၶွင်ၵဝ် တွင်းဝႆႉယူႇၸိူင်ႉၼၼ် ဢၼ်မၼ်းႁၼ်လႅၵ်ႈလၢႆႈၶၢႆႉဢဝ်ၼႆႉ ၼၼ်ႉၵေႃႈပဵၼ်ၵဝ် ၼႆႉဢဝ်ၶၼ်ႇထႃႇႁႃႈပိူင်မႃးပဵၼ်ၶွင်မၼ်း ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ တီႈမၼ်းပဵၼ်တူဝ်ပရမတ်ႉထထမ်းတႄႉတႄႉ တူဝ်ပရမတ်ႉ ဢၼ်ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶၼႆႉ ငဝ်ႈဢၵျွင်းတုၵ်ႉၶၼၼ်ႉပဵၼ်ဢတ်ႉတၼၼ်ႉၼႃႇ ၼႆႉႁဝ်းၵေႃႈယၵ်ႉတူၺ်းလီလီ ပေႃးႁဝ်းမႃးဝူၼ်ႉတူၺ်းၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်ၶွင်ႁဝ်းဢႃႈ ပဵၼ်ၶွင်ႁဝ်းဢႃႈ မၼ်းမီးသွင်ပိူင်ၼႆႉ ပေႃးမၼ်းပဵၼ်ၶွင်ႁဝ်းၵေႃႈပဵၼ်ဢတ်ႉတ ပေႃးမၼ်းပဵၼ်ၶွင်ႁဝ်းၵေႃႈ ပဵၼ်ဢၼတ်ႉတ။ ၼႆႉႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇမႄးသၢၼ်ႈၼၼ်ႉ ပႆႇႁူႉတိူဝ်ႉ ၵူၺ်းၵႃႈႁၼ်ယူႇၸိူင်ႉၼၼ်ၵူၺ်း။ ၼႆႉႁႂ်ႈႁဝ်းဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးပႅတ်ႈ တႃႇဢၼ်တေၶႃႈသတ်းတတ်းပႅတ်ႈ ငဝ်ႈဢၵျွင်းတုၵ်ႉၶၼၼ်ႉ ယႃႇပေႁႂ်ႈမၼ်းတၼ်းၵိူတ်ႇ တင်ႈတႄႇႁူဝ်ငဝ်ႈမၼ်းၵေႃႈ ဢမ်ႇၸႂ်ႈဝႃႈ ပႂ်ႉမႃးႁိုင်ၵွႆႈတတ်း။ သင်ဝႃႈမၼ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈၶၼ်ႇထႃႇ မၼ်းမီးတူဝ်မၼ်းပဵၼ်ရုပ်ႈၶၼ်ႇထႃႇၵူၺ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆၶူမ်းတႆႇၸိူဝ်းၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆၶူမ်းတႆႇ ၼၵ်းဝဝ်ဢွၼ်ႇၶႅင်ၸိူဝ်းၼႆႉ ၸူႉတုမ်ၸပ်းယႂ်ႇ ၼၵ်းၼၵ်းၶႅင်ၶႅင်ၸိူဝ်းၼႆႉ မႆႈမႆႈႁွၼ်ႉႁွၼ်ႉ ၵမ်ႉမႆႈၵမ်ႉၵတ်းၸိူဝ်းၼႆႉ မိူဝ်ႈမၼ်းႁၼ်သၽေႃးၸိူင်ႉၼၼ်ၼၼ်ႉ မၼ်းတုၵ်ႉၶၵိူတ်ႇ။ ပေႃးဝႃႈမၼ်းတုၵ်ႉၶၵိူတ်ႇၸိူင်ႉၼၼ်ယဝ်ႉၸိုင်ၼႆၵေႃႈ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶၵမ်းလဵဝ်။ ဢမ်ႇၸႂ်ႈၵဝ် ဢၼတ်ႉတၼႆႉၵမ်းလဵဝ်။ ယႃႇပေႁႂ်ႈမၼ်းတၼ်းမီးဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ယႃႇပေႁႂ်ႈမၼ်းတၼ်းမီး။ သင်ဝႃႈမၼ်းတၼ်းမီးမႃးၼႆ မၢင်ၽဝ်ႇမၢင်ပွၵ်ႈၼႆၵေႃႈ ႁဝ်းၵေႃႈလိုမ်းပႅတ်ႈလႄႈ ၵႂႃႇဝူၼ်ႉယူႇၼင်ႇၵဝ်ႇ။ ဢူဝ်ႈ ပဵၼ်တႄႇႁူဝ်တီႈၼႆႈ ၵဝ်တေယၵ်ႉတူၺ်းတီႈႁူဝ်တီႈၼႆႈၵွၼ်ႇ။ ၵမ်းၼႆႉ ပေႃးႁူဝ်ႁၢႆ သမ်ႉမႃးတီႈၶႃ ပဵၼ်တႄႇၶႃတီႈၼႆႈ ၵဝ်တေယၵ်ႉတူၺ်းတီႈၶႃၵွၼ်ႇ။ ႁဵတ်းၸိူင်ႉၼၼ်ပႅတ်ႈ။ ႁဝ်းသမ်ႉလိုမ်းပႅတ်ႈလႄႈ ၵႂႃႇၸွမ်းမၼ်းပႅတ်ႈၼၼ်ႉ။ ပေႃးဝႃႈႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီးၸဵပ်း မီးၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ႁဵတ်းၸိူင်ႉၼၼ် မၼ်းပဵၼ်ရုပ်ႈထၢတ်ႈ ရုပ်ႈၶၼ်ႇထႃႇ ရုပ်ႈထၢတ်ႈၵေႃႈဝႃႈ ၵေႃႈၼႆ ဢၼ်ၵႂႃႇႁူႉၼၼ်ႉ ဢၼ်ႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ ဢၼ်ႁူႉဢၼ်မႆႈၵတ်းၼၵ်းဝဝ်ဢွၼ်ႇၶႅင်ၸိူဝ်းၼၼ်ႉ ၼၼ်ႉပဵၼ်ၼၢမ်ႇထၢတ်ႈ။ ႁူႉသင်လႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ ႁူႉဝႃႈမၼ်းပဵၼ်ထၢတ်ႈလူမ်း။ ဢၼ်ဝႃႈၸႂ်ၵဝ်ၵႂႃႇႁူႉၼႆႉ ဢမ်ႇၸႂ်ႈ ထၢတ်ႈလူမ်း။ ဢၼ်ႁွၼ်ႉမႆႈၵတ်းၼၢဝ်ၼႆႉ ပဵၼ်သင် ပဵၼ်ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင် ပဵၼ်သင် ပဵၼ်ထၢတ်ႈလိၼ်။ ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်သင် ပဵၼ်ထၢတ်ႈၼမ်ႉ။ ဢၼ်ဝႃႈတူဝ်ၵဝ်ၸႂ်ၵဝ် မီးတီႈလႂ် မီးလူးၼႆႉ ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ ဝူၼ်ႉၼင်ႇၼႆ။ ပေႃးမၼ်းပေႃႇမႃးၵမ်းလႂ်ၵေႃႈ ဢၼ်ၼၵ်းဢၼ်ၶႅင်ၸိူဝ်းၼႆႉ ပဵၼ်ထၢတ်ႈလိၼ် ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၸဵပ်း ဢၼ်သႅပ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႈၸိူဝ်းၼႆႉ ဢေႃႈ ပဵၼ်ထၢတ်ႈလူမ်း ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်မႆႈ ဢၼ်ၵတ်းၸိူဝ်းၼႆႉ ဢၼ်ဢုၼ်ႇ ဢၼ်ၼၢဝ်ၸိူဝ်းၼႆႉ ဢေႃႈ ပဵၼ်ထၢတ်ႈၾႆး ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၸိုမ်း ဢၼ်ၸပ်း ဢၼ်ယၢႆႈ ဢၼ်ယွတ်ႇၸိူဝ်းၼႆႉ ဢၼ်ပဵၼ် ဢၼ်လူႉၸိူဝ်းၼႆႉ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ၶိုဝ်းႁဝ်းတတ်းတီႈဢၼ်ႁူႉၼႆႉ ပဵၼ်ဢၼတ်ႉတၵမ်းလဵဝ်။ ၵွပ်ႈပိူဝ်ႈဢၼ်မၼ်းႁူႉမႃးၸိူင်ႉၼၼ် မိူဝ်ႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ ပေႃႇၵိူတ်ႇၶိုၼ်ႈမႃး ဢၼ်ႁူႉၸၵ်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶၵမ်းလဵဝ်။ တုၵ်ႉၶတီႈမၼ်းပေႃႇမႃးၼၼ်ႉၵေႃႈ ဢဝ်ဢၼတ်ႉတတတ်းပႅတ်ႈၵမ်းလဵဝ်။ ၵေႃႈၼႆ ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ ၶႂ်ႈႁပ်ႉဢဝ်တီႈလႂ်ႁပ်ႉဢဝ်ဢႃႈ။ ယႃႇပေမႃးတိူဝ်ႉ ပႆႇၽွမ်ႉတိူဝ်ႉ။ ဢၼ်ၼႆႉၵေႃႈ ယင်းဝူၼ်ႉပႆႇသုတ်းတိူဝ်ႉႁေ မႃး ယႃႇပေမႃး မႃး ဢၼ်လႂ်ၵေႃႈ မႃးၼၼ်ႉၵူၺ်းလႄႈ။ ႁဝ်းၵေႃႈ ၶဝ်မၢင်ပွၵ်ႈၵေႃႈ ႁဝ်းမေႃဝႃႈၸိူင်ႉၼၼ် ၵူၺ်းၵႃႈ သမ်ႉဝႃႈလႆႈၼင်ႇၵဝ်ႇ ဢၼ်ၶႂ်ႈလႆႈ သမ်ႉမႃးဢဝ်တိၵ်းတိၵ်းၼင်ႇၵဝ်ႇ။ ၼႆႉ ပွင်ႇဝႃႈ မၼ်းၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းၵေႃႈ ဝိၼ်ႇတင်းတူဝ်ၵေႃႈႁၼ်ၸဵပ်း ဝိၼ်ႇတင်းၸႂ်ၵေႃႈႁၼ်ၸဵပ်း ဢဝ်ဢၼ်လႂ်ယၵ်ႉမၢတ်ႈမၢႆဝႆႉၵေႃႈ ပဵၼ်ၸဵပ်း ပဵၼ်တုၵ်ႉၶ မီးမိူဝ်ႈသုတ်းမိူဝ်ႈပေႃး တိၵ်းတိၵ်း ထၢင်ႇဝႃႈလီဝဝ် သမ်ႉၼၵ်းၶိုၼ်ႈ ၼၵ်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၼၼ်ႉပွင်ႇဝႃႈ ႁၼ်ၵႂႃႇတၢင်းလႂ်ၵေႃႈ ပဵၼ်ၸဵပ်း ၼၼ်ႉၼႃႇ ဝေႇတၼႃႇ ႁွင်ႉဝႃႈ ဝေႇတၼႃႇ ပဵၼ်တူဝ်ႁပ်ႉ ႁပ်ႉဢဝ်တိၵ်းတိၵ်း ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉဢႃႈ ၸိူဝ်းတီႈပိူၼ်ႈဝိုတ်ႉပၼ်တိၵ်းတိၵ်းၼၼ်ႉၼႃႇ ပၢႆႈၵေႃႈဢမ်ႇပူၼ်ႉၼၼ်ႉၼႃႇ။ ပေႃးႁပ်ႉဢဝ် တေလႆႈႁဵတ်းႁိုဝ် တေလႆႈဝႅၵ်ႇႁႃႉ ပေႃးမၼ်းၼၵ်းၵေႃႈ တေၵႂႃႇဝႅၵ်ႇႁဵတ်းသင်လႃႇ ဝၢင်းတီႈၸႂ် ဢမ်ႇၸႂ်ႈဝႃႈ ဝၢင်းပႅတ်ႈၼႃႇ။ ၵမ်းပေႃးထၢင်ႇၽိတ်း ဝႃႈမၼ်းၼၵ်းမႃးၵေႃႈ ၶၢႆႉပၼ် ၼိုင်ပၼ် တူင်ႉပၼ် လႅၵ်ႈလၢႆႈၶၢႆႉၼိုင် ၽိုၼ်ႉတူင်ႉလႄႈၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ဝႃႈဝၢင်းၼၼ်ႉ တေလႆႈဝၢင်းတီႈၼႂ်းမၢၵ်ႇႁူဝ်ၸႂ်။ ၸဵပ်းၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းလူင်။ တူဝ်ၸဵပ်းၵဝ် ၸဵပ်းၵဝ်ၼႆႉ မၼ်းဢမ်ႇမီးဢႃႈ။ ၸဵပ်းၼႆႉမၼ်းမီး ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတၼႆႉ ၶိုဝ်းႁဝ်းဝၢင်းၼင်ႇၼႆဢႃႈ။ ပေႃးဝၢင်းၼင်ႇၼႆတိၵ်းတိၵ်းယဝ်ႉၼႆၵေႃႈ မိူၼ်ၼင်ႇႁဝ်းဢဝ်ၶွင်ၼၵ်းၼႆႉ ဢဝ်ဢွၵ်ႇတိၵ်းတိၵ်းဢႃႈ လၢင်ႉဢွၵ်ႇတိၵ်းတိၵ်းဢႃႈ။ ၼႆႉ ပေႃးႁတ်းၼႆၵေႃႈ ၼႂ်းႁွင်ႈၽူဝ်းထိပၵ်ႉၶိယ 37 ၵေႃႈဝႃႈ ဢၼုလူမ်းမၺၢၼ်ႇၼႆၵေႃႈဝႃႈ တႄႉ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈ ၼႂ်းႁွင်ႈဝေႇတၼႃႇထၢတ်ႈ တႃဢၼ်တေပေႉလႆႈၼႂ်း ရုပ်ႈထၢတ်ႈ ဝိၺ်ႇၺၢၼ်ႇထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ပဵၼ်ထမ်ႇမထၢတ်ႈ။ ဢဝ်ထမ်ႇမထၢတ်ႈၼႆႉလႄႈ လၢင်ႉသုၵ်ႈသီၵႂႃႇ လၢင်ႉႁႂ်ႈမၼ်းမူတ်းသႂ်သုၵ်ႈသီၵႂႃႇ။ ပေႃးမၼ်းပေႃႇမႃးၵမ်းလႂ်ၵေႃႈ ထမ်ႇမထၢတ်ႈ ထမ်ႇမထၢတ်ႈ တႃႇတေလၢင်ႉၼၼ်ႉ ပဵၼ်သင်လႃႇ ဝၢင်းႁႂ်ႈပဵၼ်ဢၼတ်ႉတၼၼ်ႉၼႃႇ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ထမ်းမီးၵေႃႈႁၼ်ၼႆႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ သင်မီးၶေႃႈထၢမ်မႃးဢီႈသင်ဝႃႈ တူဝ်ၸႂ်ၸဵပ်းပဵၼ်တုၵ်ႉၶလႃႇ ႁဵတ်းသင်ဝႃႈတုၵ်ႉၶ သမ်ႉဢမ်ႇဢုပ်ႉပိူင်ႇလႆႈ။ ၵွပ်ႈဝႃႈ တူဝ်ၸႂ်ၸဵပ်းၼႆႉ မၼ်းဢမ်ႇမၼ်ႈၵိုမ်းဢႃႈ။ ႁဝ်းၵေႃႈတေၵႂႃႇယူႇတၢင်းလႂ်ၵေႃႈ မၼ်းဢမ်ႇပိုင်ႈဢိင်လႆႈဢႃႈ။ ဢၼ်တီႈႁဝ်းႁၵ်ႉၼႃႇ တူဝ်ႁဝ်းၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်း။ တီႈႁဝ်းႁၵ်ႉၼႃႇလႄႈ တူဝ်ႁဝ်းၸႂ်ႁဝ်းၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်း။ တီႈႁဝ်းႁၵ်ႉၼႃႇလႄႈ ၸႂ်ႁဝ်းၼၼ်ႉၵေႃႈ ၸဵပ်းႁဝ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်ပျေႃႇဢၼ်မူၼ်ႈႁဝ်းၼၼ်ႉၵေႃႈ ဝေႇတၼႃႇၼၼ်ႉ ဢမ်ႇမီးဢၼ်လႂ်တီႈပိုင်ႈဢိင်လႆႈ။ ၸွင်ႇတေဝႃႈ ဢၼ်လႂ်တီႈမၼ်းဢမ်ႇပိုင်ႈဢိင်လႆႈ မၼ်းၵေႃႈဢမ်ႇထုၵ်ႇတီႈၵႂႃႇယူႇသဝ်းလႆႈ။ မၼ်းလႅၵ်ႈလၢႆႈၶၢႆႉယူႇ။ ၸွင်ႇတေဝႃႈ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ဢိုၵ်ႉပဵၼ်ဝႃးပဵၼ်လၵ်း။ မၼ်းၵေႃႈသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸင်ႇတေဝႃႈ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းပဵၼ်ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတၼႆႉ ပဵၼ်ၼင်ႇၼၼ်။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်ၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၵၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး ၵႂႃႇႁၼ်ၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးမႃးႁၼ်တူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမႃးႁၼ်ၸႂ်ၵဝ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမႃးႁၼ်ၸဵပ်းၵဝ်ၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇ ႁၼ်ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇမႃးတီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉပဵၼ်ဢၼတ်ႉတ။ ႁႂ်ႈႁဝ်းဢမ်ႇလူင်ဢမ်ႇလိုမ်း တီႈဢၼ်လႂ်တီႈမၼ်းပေႃႇမႃးၵေႃႈ မၼ်းမီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ပေႃးႁဝ်းၵႂႃႇယိုတ်းမၵ်းမၼ်ႈဢၼ်လႂ်သေဢၼ် ၵႂႃႇယိုတ်းဢဝ်ၶွင်တီႈဢၼ်မၼ်းပဵၼ်တုၵ်ႉၶလူင် ၵႂႃႇယိုတ်းဢဝ်ၶွင်တီႈဢၼ်မၼ်းဢုပ်ႉပိူင်ႇလႆႈ ၸွင်ႇတေဝႃႈမၼ်းပဵၼ်တုၵ်ႉၶလူင်။ ယိုတ်းတူဝ်ၵေႃႈတုၵ်ႉၶ ယိုတ်းၸႂ်ၵေႃႈတုၵ်ႉၶ ယိုတ်းၸဵပ်းၵေႃႈတုၵ်ႉၶ။ ၸွင်ႇတေဝႃႈမီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ယိုတ်းၶၼ်ႇထႃႇၵေႃႈပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼၼ်ႉၼႆၵေႃႈ ပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင်ၼၼ်ႉၵေႃႈ မၼ်းပဵၼ်ဢၼတ်ႉတသၽေႃး။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈဝႃႈ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်းၼႆ သင်ႇၶႃႇရၼၼ်ႉ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရ ဢၼ်မၼ်းဢမ်ႇမၼ်ႈၵိုမ်း ဢၼ်မၼ်းပဵၼ်တုၵ်ႉၶ၊ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈတီႈသင်ႇၶႃႇရၼၼ်ႉ ၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃး ၼႆ။ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ယဝ်ႉတီႈဢၼတ်ႉတသဵင်ႈသဵင်ႈၼႆၵေႃႈ ႁဝ်းယႃႇပေလူင် ယႃႇပေလိုမ်း ဢၼ်လႂ်တီႈမၼ်းပေႃႇမႃးတၢင်းလႂ် ၼႄႇၸႃႇႁဝ်းတၢင်းလႂ် မႃးယႃႉမႃးၵဝ်းတၢင်းလႂ်ၼႆၵေႃႈ ႁႂ်ႈႁဝ်းဢဝ်ဢၼတ်ႉတၼႆႉ ပူတ်းပွႆႇဝၢင်းၵႂႃႇ ၵူႈတီႈၵူႈတၢင်း ယႃႇပေလူင် ယႃႇပေလိုမ်း။ မၼ်းမႃးတၢင်းၼႄႇၸႃႇတၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်လႄႈ ဢဝ်ဢၼတ်ႉတတတ်းၵႂႃႇ ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ်ၼၼ်ႉၵေႃႈ ႁႂ်ႈမၼ်းၽဵင်ႇ ႁႂ်ႈမၼ်းပဵင်းၵၼ် ၵႂႃႇလွႆးလွႆး ယႃႇပေလူင် ယႃႇပေလိုမ်း။